ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၼ်ႇလႃႇ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၢၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ မႂ်ႇသုင်ၶႃႈဢေႃႈ တွၼ်ႈတႃႇမႂ်ႇသုင် ပီႈၼွင်ႉၽူႈထွမ်ႇငိၼ်း ၽူႈပဵၼ်ၽူႈႁႅင်း တီႈတၢင်းႁွင်ႈပွႆႇသဵင် ၽူႈတွႆႇႁွၵ်ႈၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ တူဝ်ၸဝ်ႈသွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႃးႁူပ်ႉထူပ်းၵၼ် ဝၼ်းမိူဝ်ႈၼႆႉၵေႃႈ မႅၼ်ႈတီႈၼႂ်းဝၼ်းထီႉ 24 လိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈ 10 ပီ 2024 ၼႆႉၶႃႈဢေႃႈ။ ပီတႆးႁဝ်းၶႃႈတႄႉၵေႃႈ 2158 ၼီႈ လိူၼ် 11 ၵေႃႈ 7 ၶမ်ႈ တီႈၼႂ်းဝၼ်းၽတ်းၼႆႉၶႃႈ။ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းႁွမ် မိူဝ်ႈၼႆႉတႄႉၵေႃႈ ဢမ်ႇလႆႈမႃးၵေႃႉလဵဝ်ၶႃႈၼေႃႈ ပႃးမႃး ၶႅၵ်ႇၶိုၵ်ႉတွၼ်းႁဝ်းၶႃႈ သွင်ၵေႃႉၼႆႉၶႃႈဢေႃႈ။ တေမႃးဢွၵ်ႇလၢႆးၵၢၼ်ၸွမ်းႁဝ်းၶႃႈ မႃးဢုပ်ႇဢူဝ်း တုမ်ႉတၵ်ႉၸွမ်းပီႈၼွင်ႉႁဝ်းၶဝ်ၶႃႈၵႂႃႇၼႆႉၶႃႈၼေႃႈ။ ယူႇတီႈလႂ်တၢင်းၼႆႉသေ ယိၼ်းထွမ်ႇပၼ်ႁႅင်းဝႆႉယူႇၼႆၵေႃႈ တုမ်ႉတၵ်ႉမႃးလႆႈ ဢုပ်ႇမႃးၸွမ်းႁဝ်းၶႃႈ ပီႈၼွင်ႉလႆႈၼႆႉၶႃႈဢေႃႈ။ ယဝ်ႉၵေႃႈ ယွၼ်းၼႃႈၶွမ်ႇမႅၼ်ႉထိုင်ပီႈၼွင်ႉႁဝ်းၶႃႈ ၸိူဝ်းၶဝ်ႈမႃး ႁပ်ႉငိၼ်းထွမ်ႇ ၸွႆႈသျႄးပၼ်ပႃး ယႂ်ႇၼမ်သေၵမ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၵေႃႈ တုမ်ႉတၵ်ႉ ၶႅၵ်ႇၶိုၵ်ႉတွၼ်းႁဝ်းၶႃႈ ၵႂႃႇၼႆႉၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ ၼၼ်ႉ သုတ်းၵေႃႈ ၵပ်းသိုပ်ႇပၼ် ၸိုဝ်ႈသဵင်ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈႁဝ်း ၼၢင်းယႂ်ႇႁွမ်ၶႃႈဢေႃႈ။ ပဵၼ်ၽူႈထတ်းထွင်လိၵ်ႈ ဢႄႇတီႇတႃႇ လိၵ်ႈၶၢဝ်ႇၾၢႆႇတႆး ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ မိူဝ်ႈဝူင်ႈပူၼ်ႉၵေႃႈ ႁဝ်းၶႃႈမႃးၺႃးၵၼ်ၵမ်းဢေႃႈၶႃႈၼေႃႈ တင်းၼွင်ႉငိုၼ်းႁွမ် ႁႄႈတီႈလၢႆးၵၢၼ် လွင်ႈၽဵင်ႇပဵင်းယိင်းၸၢႆးလႄႈ ဢေႃႈၶႃႈ တႃႇယူႇႁူမ်ႈၵူမ်ၵဵဝ်ၵတ်းယဵၼ်ၵၼ် မိူဝ်းၼႃႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈႁွင်ႉ တႆးၵေႃႉမႃးထႅင်ႈၵေႃႉၼိုင်ႈ မႃးဢွၵ်ႇလၢႆးၵၢၼ်ပၼ်တၢင်းႁူႉၸွမ်းၵၼ်ၼႆႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈတႄႉၵေႃႈ ပဵၼ်ၼၢင်းမူၺ်ၶၢဝ်ၶႃႈၼေႃႈ။ တီႈၸုမ်းၶၢဝ်ႇၽူႈတွႆႇႁွၵ်ႈၼႆႉတႄႉ ၶဝ်ၵေႃႈဢဝ်ဝႆႉပုၼ်ႈၽွၼ်းၾၢႆႇၵၢၼ်ငိုၼ်းၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉ ႁဝ်းၶႃႈပီႈၼွင်ႉၼႆႉၵေႃႈ တေမီးတၢင်းႁူႉလဵၵ်ႉလဵၵ်ႉၼွႆႉၼွႆႉ တေဢဝ်မႃးဢုပ်ႇၵၼ်ႁေ ဢဝ်မႃးသိုပ်ႇပိုၼ်ၽႄႈၼႄပၼ် ပီႈၼွင်ႉၽူႈထွမ်ႇငိၼ်းသဵင်ႁဝ်းၶႃႈ ယူႇတီႈတၢင်းလႂ် တီႈလႂ် ႁပ်ႉထွမ်ႇဝႆႉယူႇၼႆၵေႃႈ ၶႅၼ်းတေႃႈ မွၵ်ႇလၢတ်ႈမႃး ၶွမ်းမႅၼ်ႉမႃး ၸီႉၸမ်ႈၼႄႉၼမ်းမႃးလႆႈၶႃႈၼေႃႈ။ ၼွင်ႉငိုၼ်းႁွမ်ႁဝ်းၶႃႈၵေႃႈ ပိုတ်ႇတူၺ်းဝႆႉယူႇ သဵင်ယိၼ်းလီႁႃႉ ဢမ်ႇယိၼ်းလီႁႃႉ ၶၢတ်ႇႁႃႉ ႁၢႆႁႃႉ ၸိူင်ႉၼႆၵေႃႈ ပိုင်ႈမွၵ်ႇလၢတ်ႈၼႄပၼ်ဢိတ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ မိူၼ်ဝႃႈၶႃႈၼေႃႈ ပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်းၼႆႉတႄႉၵေႃႈ လႅင်းၼႅတ်ႉႁဝ်းၶႃႈ ဢမ်ႇပေႃးလီၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႄးၵူႈဢၼ်ၵူႈလွင်ႈႁေ တိုၵ်ႉပဵၼ်ဢၼ်မႂ်ႇမႂ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶဝ်ၶႃႈ ထွမ်ႇငိၼ်း ၸွင်ႇၸႅင်ႈလီႁႃႉ ၸွင်ႇၵိုတ်းၵိုတ်းၶမ်ၶမ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သဵင်ႁဝ်းၶႃႈႁႅင်း ၸိူင်ႉၼႆ တၵ်ႉမႃးလႆႈၶႃႈ။ ပေႃးၼၼ် မိူဝ်ႈၼႆႉႁဝ်းၶႃႈ တေမႃးဢုပ်ႇဢူဝ်းလွင်ႈသင်ၽွင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉႁဝ်းၶႃႈၵေႃႈ တေမီးႁူဝ်ၶေႃႈ လွင်ႈလူတ်းယွၼ်ႇ လွင်ႈၶဵင်ႈၶႅင်ၶႃႈၼေႃႈ။ ႁဵတ်းႁႂ်ႈဢူၼ်ႈဢွၼ်ႇ လႄႈ ယူႇႁူမ်ႈၵူမ်ၵဵဝ်ၵတ်းယဵၼ်ၵႂႃႇမိူဝ်းၼႃႈ ၼႂ်းႁူဝ်ၶေႃႈလွင်ႈၼႆႉ တေဢဝ်မႃးဢုပ်ႇၶႆႈၼႄပၼ်ၶႃႈ။ ၼႂ်းၼႆႉၵေႃႈ ဢိင်ၼိူဝ်ငဝ်းလၢႆးၵၢၼ်မိူင်း မိူင်းတႆးႁဝ်းၶႃႈ ဢၼ်ပဵၼ်ယူႇတင်းမူတ်းတင်းသဵင်ႈႁေ ၵူႈၵေႃႉတိုၼ်းတေမီးလွင်ႈသုၵ်ႉၸႂ်မႆႈၸႂ်ၶႃႈၼေႃႈ။ လွင်ႈၼႆႉ ပေႃးဝႃႈႁဝ်းၶႃႈပွႆႇဝႆႉႁိုင်ၼႆၶႃႈၼေႃႈ မၼ်းတေၸၢင်ႈပဵၼ်ၵႂႃႇ တုမ်ႉတိူဝ်ႉပၢႆးတူဝ်ပၢႆးၸႂ်ၸဝ်ႈၵဝ်ႇၵေႃႉလဵဝ်ၵူၺ်းဢမ်ႇၵႃးၼေႃႈ တေတုမ်ႉတိူဝ်ႉပႃးတူင်ႇဝူင်းလႄႈ လွင်ႈၶိုၼ်ႈယႂ်ႇမႂ်ႇသုင်မိူဝ်းၼႃႈႁဝ်းၶႃႈ တႄႉတႄႉဝႃႈဝႃႈ ၵွပ်ႈၼႆလႄႈ ၼင်ႇႁိုဝ်ႁဝ်းၶႃႈတေၵႄႈလိတ်ႈလႆႈ တူင်ႇဝူင်းဢၼ်ၼၼ်ႉ ပၼ်ႁႃဢၼ်တေပဵၼ်မႃးမိူဝ်းၼႃႈၼႆႉ ႁဝ်းၶႃႈသမ်ႉလူဝ်ႇလႆႈၵႄႈတီႈတူဝ်ႁဝ်းႁေၵွၼ်ႇ။ တႃႇႁဝ်းတေၵႄႈလႆႈၼႆႉ ႁဝ်းၶႃႈသမ်ႉတေလႆႈ ႁူႉငဝ်ႈႁၢၵ်ႈပၼ်ႁႃမၼ်းသေၵွၼ်ႇၶႃႈၼေႃႈ။ ၵွပ်ႈၼႆလႄႈ ႁဝ်းၶႃႈဢဝ်တၢင်းႁူႉလဵၵ်ႉလဵၵ်ႉၼွႆႉၼွႆႉဢၼ်ၼႆႉ တေဢဝ်မႃးၶူၼ်ႉၶႆႈႁေ ဢုပ်ႇၶႆႈၼႄၵၼ် ႁဝ်းႁူမ်ႈၵၼ်ႁႃလၢႆးၵႄႈလိတ်ႈမၼ်းၵႂႃႇၼၼ်ႉၶႃႈဢေႃႈ။ ဢေႃႈၶႃႈ ၵေႃႈမိူၼ်ဝႃႈယဝ်ႉၶႃႈၼေႃႈ တေပဵၼ်ၸိူင်ႉႁိုဝ်ၼႆၵေႃႈ သင်ဝႃႈပီႈၼွင်ႉၶဝ်ၶႃႈ ထွမ်ႇတူၺ်းႁေ ဢၼ်ၶႂ်ႈထၢမ်ႁႃႉ ၼႆၵေႃႈ ၶႂ်ႈဢုပ်ႇမႃးၸွမ်းႁႃႉၼႆၵေႃႈလႆႈၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၶႃႈ မၼ်းၸွမ်းၼင်ႇႁဝ်းၶႃႈပဵၼ်ႁွင်ႈၵၢၼ်သိုဝ်ႇၶၢဝ်ႇၶႃႈၼေႃႈ ၼွင်ႉငိုၼ်းႁွမ်ၼေႃႈ ၼွင်ႉမူၺ်ၶၢဝ်ၼေႃႈ။ ဢေႃႈၶႃႈ။ ၶႃႈ ၸွမ်းၼင်ႇႁွင်ႈၵၢၼ်သိုဝ်ႇၶၢဝ်ႇၼႆၵေႃႈ ဢွၼ်တၢင်းသုတ်းတႄႉၵေႃႈ တေဢဝ်ၶၢဝ်ႇဢၼ်ဢပ်ႉတဵတ်ႉမႃးပိုၼ်ၽႄႈၼႄပၼ်ပီႈၼွင်ႉၶဝ်ၵွၼ်ႇၼႆ။ မိူဝ်ႈဝႃးၼႆႉၶႃႈၼေႃႈ မိူဝ်ႈဝႃးဝၼ်းထီႉ 23 ၶႃႈၼေႃႈ။ ၸႂ်ႈၶႃႈ။ ၸႂ်ႈၶႃႈ။ ဢေႃႈ မိူဝ်ႈဝႃးဝၼ်းထီႉ 23 ၼႆႉၵေႃႈ ၶိူင်ႈမိၼ်သိုၵ်းမၢၼ်ႈ လုၵ်ႉတီႈတႃႈႁိူဝ်းမိၼ်တတႃးဢူး တိူင်းမၼ်းတလေးႁေ ၵေႃႈလႆႈမိၼ်ၶိုၼ်ႈမႃးတၢင်းမိူင်းတႆးပွတ်းႁွင်ႇ မႃးပၼ်ႇလဵပ်ႈတီႈၼိူဝ်ဝဵင်းလႃႈသဵဝ်ႈ သၢမ်သီႇၵမ်း လႄႈ ပွႆႇမၢၵ်ႇလူင်းသႂ်ႇတီႈဝဵင်းလႃႈသဵဝ်ႈ တုမ်ႉတိူဝ်ႉလၢႆလၢႆတီႈမိူၼ်ၵၼ်ၶႃႈ။ ပီႈၼွင်ႉၵူၼ်းမိူင်းဝဵင်းလႃႈသဵဝ်ႈ ဢၼ်ယူႇတီႈဝဵင်းလႃႈသဵဝ်ႈၼႆႉ ယင်းဝႃႈငိၼ်းသဵင်ဢၼ်လုၵ်ႉတၢင်းတႂ်ႈႁေ ယိုဝ်းၶိုၼ်ႈတၢင်းၼိူဝ်ၶိုၼ်း ၼႆလူးၵွၼ်ႇ ၼႆလႄႈ ပေႃးတူၺ်းၼႂ်းငဝ်းလၢႆးတီႈလႃႈသဵဝ်ႈၼႆႉၵေႃႈ ႁဝ်းၶႃႈပႆႇၸၢင်ႈယူႇသဝ်း ပီႈၼွင်ႉၵူၼ်းမိူင်းတႆး ဢၼ်ပၢႆႈၽေးသိုၵ်းဝႆႉၵေႃႈ ပႆႇၸၢင်ႈပွၵ်ႈမိူဝ်းယူႇသဝ်းၶိုၼ်းၵႆႁိူၼ်း။ ဢၼ်ၼႆႉၵေႃႈ ႁဵတ်းႁႂ်ႈတုမ်ႉတိူဝ်ႉႁိူၼ်းယေး လႄႈ လုမ်းလူင်ပွင်ၸိုင်ႈ လူႉၵွႆတင်းၼမ် မိူၼ်ၼင်ႇတီႈပွၵ်ႉ 12 ႁႃႉ တီႈတၢင်းတပ်ႉပလိၵ်ႈႁႃႉ ၸိူင်ႉၼႆၼေႃႈ။ ယင်းငိၼ်းဝႃႈ မိူဝ်းပွႆႇမၢၵ်ႇလူင်းထိုင်တီႈတၢင်းမၢၼ်ႈၼႃးႁၢတ်ႇၵႃၼေႃႈ ဢၼ်မီးၽၢႆႇတၢင်းဢွၵ်ႇဝဵင်းလႃႈသဵဝ်ႈၼႆႉလူးၵွၼ်ႇၼႆ။ ဢၼ်ၼႆႉၵေႃႈ တုမ်ႉတိူဝ်ႉႁိူၼ်းယေးၵူၼ်းမိူင်းၶႃႈၼေႃႈ။ ပေႃးတူၺ်းၶၢဝ်ႇငၢဝ်းဢၼ်ၼႆႉၵေႃႈ ပဵၼ်ဢၼ်လီတိူဝ်ႉၸႂ်။ ပေႃးႁဝ်းမႃးတူၺ်းထႅင်ႈၶၢဝ်ႇထႅင်ႈဢၼ်ၼိုင်ႈ ဝၢႆးလင်ၼမ်ႉထူမ်ႈၼႆႉၶႃႈၼေႃႈ ၽူၼ်တူၵ်းႁႅင်း ၼမ်ႉထူမ်ႈမိူင်းတႆးႁဝ်း ၼမ်ႉထူမ်ႈလၢႆလၢႆတီႈ ဝၢႆးလင်ၼမ်ႉထူမ်ႈၼႆႉၼႆ တေႃႇထိုင်တေႃႈလဵဝ်ၼႆႉ မၢင်တီႈၵေႃႈ ပႆႇၸၢင်ႈပူၵ်းပွင်ၶိုၼ်း ႁိူၼ်းယေးတီႈယူႇတီႈသဝ်း ပႆႇၸၢင်ႈႁဵတ်းၵၢၼ်ၵႃႉၶၢႆ မိူၼ်ၼင်ႇတၢင်းတႃႈၶီႈလဵၵ်းၼႆႉ ၼႃႇလိူဝ်ပိူၼ်ႈၶႃႈၼေႃႈ။ သဵၼ်ႈတၢင်းၵေႃႈ လူႉၵွႆၼမ် ဝႃႈသင်ဢႃႈ ၸိူဝ်းၼႆႉၵေႃႈမီး။ ဢၼ်ၼႃႇလိူဝ်ႁႅင်းႁၢမ်ႈ ၼႂ်းမိူင်းတႆးပွတ်းၸၢၼ်းၶႃႈၼေႃႈ တီႈတၢင်းၼွင်ႁၢႆးယႃႈ တီႈၼွင်ႁၢႆးယႃႈၼႆႉ ၼမ်ႉထူမ်ႈႁႅင်းၼႃႇလႄႈ ၵမ်ႈၽွင်ႈၼႆႉဝႃႈ ဢေႈ ႁႅင်းၶဝ်ယူႇၼႂ်းၼွင် ၼမ်ႉထူမ်ႈၶဝ်ႁႃႉ မၼ်းၵေႃႈပဵၼ်ၵုၼ်ဢွၼ်ႇၼႆၶႃႈၼႆႉၼေႃႈ။ ပေႃးဝႃႈၼမ်ႉၶိုၼ်ႈမႃးၼႆၵေႃႈ ၶိုၼ်ႈထိုင်ၼႂ်းႁိူၼ်းၼႂ်းယေး ထူမ်ႈၼႂ်းႁိူၼ်းၼႂ်းယေးၵေႃႈမီး ထူမ်ႈထိုင်လင်ၶႃးႁိူၼ်းၸိူဝ်းၼႆႉၵေႃႈမီး ဢၼ်ၽုၵ်ႇမၢၵ်ႇၶိူဝ်သူမ်ႈ ဝႃႈ တၢင်းၵိၼ်တၢင်းယမ်ႉ ၸိူဝ်းၼႆႉၵေႃႈ ၵွႆလူႉၵွႆၼမ်ၼႆလႄႈ ပီၼႆႉ ၵႃႈၶၼ် ၶဝ်ႈၼမ်ႉတၢင်းၵိၼ် ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼႆႉ ၵႃႈယႂ်ႇၶႃႈ ၵႃႈယႂ်ႇႁႅင်း ၶိုၼ်ႈလိူဝ်သွင်သၢမ်ပုၼ်ႈဢေႃႈ။ ဢေႃႈ ဢၼ်မိူၼ်ၼင်ႇ မၢၵ်ႇၶိူဝ်သူမ်ႈၼႆႉၵေႃႈ ဢမ်ႇတွၼ်ႉယၢမ်ႈႁၼ်ယၢမ်ႈၺႃး မိူၼ် ထိုင် 1 ၸွႆႉ 8000 ၸိူဝ်းၼႆႉ ဢေႃႈ လႆႈသိုဝ်ႉၵိၼ် 1 ၸွႆႉ 8000 ၸိူဝ်းၼႆႉၵေႃႈ လႆႈသိုဝ်ႉၵိၼ်ၼႆလႄႈ ႁဵတ်းႁႂ်ႈၵူၼ်းမိူင်းတုမ်ႉတိူဝ်ႉၸႂ် ၽၢႆႇၼိုင်ႈသမ်ႉ ပၢႆးမၢၵ်ႈမီးတူၵ်းၼေႃႈ။ ဢေႃႈ ႁႃငိုၼ်းယၢပ်ႇ ႁႃငိုၼ်းယၢပ်ႇၼႆ ႁႃငိုၼ်းသမ်ႉယၢပ်ႇ သိုဝ်ႉၸၢႆႇသမ်ႉလႆႈပၼ်ၵႃႈယႂ်ႇၼေႃႈ။ ႁဝ်းတေၵႂႃႇႁဵတ်းၵၢၼ်သူၼ် ၵႃႈၼမ်ႉမၼ်းၼမ်ႉၶိုၼ်ႈထႅင်ႈ ႁဵတ်းၼႆလႄႈ တႃႇႁဝ်းတေၵႂႃႇႁဵတ်းၵၢၼ်ႁႆႈၵၢၼ်သူၼ်ၵေႃႈ ၽၢႆႇၼိုင်ႈၵေႃႈ ၵႃႈၼမ်ႉမၼ်းၵေႃႈယၢပ်ႇၽိုတ်ႇ ၽၢႆႇၼိုင်ႈၵေႃႈ မီးလွင်ႈလွတ်ႈၽေး မီးလွင်ႈႁူမ်ႇလူမ်ႈ ၸိူဝ်းၼႆႉၼႆႉ မၼ်းမႃးတုမ်ႉတိူဝ်ႉပၢႆၸႂ်ၵူၼ်းမိူင်းၶႃႈၼေႃႈ။ ဢၼ်ၼႆႉၶႂ်ႈဝႃႈၼႆ ငဝ်ႈငႃႇဢၼ်ပဵၼ်မႃး လွင်ႈတုမ်ႉတိူဝ်ႉပၢႆၸႂ်။ ဢေႃႈၶႃႈ။ ၶႃႈ ၵမ်းၼႆႉ ၼွင်ႉငိုၼ်းႁွမ် တေႃႈလဵဝ်ၼႆႉၶႃႈၼႃႇ ပေႃးဝႃႈၵူၼ်းမိူင်းႁဝ်း တၢင်းလုမ်ႈၾႃႉၶႃႈၼေႃႈ ၵူၼ်းတၢင်းလုမ်ႈၾႃႉ ပိူၼ်ႈမႃးၵႄႈလိတ်ႈ ဝၢႆးလင်တၢင်းပဵၼ်ၶူဝ်ႇဝိတ်ႉၶဝ်ႈမႃးၼႆႉ ပိူၼ်ႈယိင်ႈၶႅၼ်းသႂ်ႇၸႂ်မႃးၼိူဝ်လွင်ႈၼႆႉၶႃႈ။ ဢေႃႈ သႂ်ႇၸႂ်မႃးၼိူဝ်လွင်ႈသင်လႃႇၼႆ mental health တႃႇယူတ်းယႃပၢႆးၸႂ် ယွၼ်ႉပိူဝ်ႈမၼ်းတုမ်ႉတိူဝ်ႉလွင်ႈၶူဝ်ႇဝိတ်ႉ မၼ်းတုမ်ႉတိူဝ်ႉလွင်ႈၽေးသိုၵ်းၽေးသိူဝ် ၵေႃႈဢမ်ႇၸႂ်ႈမိူင်းႁဝ်းၶႃႈလူးၼေႃႈ။ မိူၼ်ၼင်ႇတၢင်းမိူင်းဝၼ်းတူၵ်း ရတ်ႉသျႃး ယူႇၶရဵၼ်း တၢင်းဢီႇရၢၵ်ႈ ဢီႇရၢၼ်း ဢိတ်ႇသရေး ပႃႇလႅတ်ႉသတၢႆးၶႃႈၼေႃႈ ပၢင်တိုၵ်းသိုၵ်းသိူဝ်ၵေႃႈပဵၼ်ထပ်းၵၼ်မႃး မိူၼ်ၼႂ်းမိူင်းႁဝ်းၼႆႉၵေႃႈ ဢမ်ႇလႆႈယူႇသႃႇ။ ဢၼ်ၼႆႉၼႆ မူႇၸုမ်းတူင်ႉၼိုင် ၵဵဝ်ႇၵပ်းလွင်ႈယူတ်းယႃပၢႆးၸႂ်ၼႆႉၵေႃႈ ပိူၼ်ႈတူင်ႉတိုၼ်ႇမႃး ႁဵတ်းပၼ် မႃးၵႄႈလိတ်ႈပၼ် ၵူၼ်းၼႂ်းဝၢၼ်ႈၼႂ်းဢိူင်ႇ တီႈဢၼ်ၸၢင်ႈၶဝ်ၵႂႃႇလႆႈယိၼ်းထိုင် တီႈဢၼ်ၸၢင်ႈၵႂႃႇလႆႈယိၼ်းထိုင်ၼႆႉၵေႃႈ ၼင်ႇႁဝ်းၶႃႈပဵၼ်သိုဝ်ႇၶၢဝ်ႇၼႆႉ ႁဝ်းၶႃႈတေၸၢင်ႈဢဝ်မႃးဢုပ်ႇလၢတ်ႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁေၵေႃႈ ႁႂ်ႈလႆႈတေႃႇ သိုပ်ႇလၢတ်ႈတေႃႇၵၼ်ၵႂႃႇ ၼႆႉၵေႃႈပဵၼ် ပေႃးဝႃႈႁဝ်းယူတ်းယႃပၼ်ၸႂ်ၵူၼ်းၼိုင်ႈၵေႃႉလႆႈၼႆ ႁဝ်းၶႃႈၵေႃႈတေလႆႈၵုသူဝ်ႇ ၸွင်ႇၸႂ်ႈၶႃႈႁိုဝ်။ ၸႂ်ႈၶႃႈဢေႃႈ။ ပေႃးၼႆ ဢၼ်ၼွင်ႉငိုၼ်းႁွမ်ႁဝ်းၶႃႈ ၸင်ႇႁူႉၶႃႈ သထရႅတ်ႉၼႆၶႃႈဝႃႈ ၶဝ်ဝႃႈၼႃႇ။ ဢေႃႈၶႃႈ။ ၵေႃႈၵဵဝ်ႇၵပ်းလွင်ႈ mental health မႃးၼႆ သထရႅတ်ႉၼႆ ဢၼ်ၼႆႉပဵၼ်ဢွၼ်တၢင်းသုတ်းယဝ်ႉၶႃႈၼေႃႈ။ ထီႉၼိုင်ႈ သထရႅတ်ႉၼႆ တၢင်းမၢၼ်ႈၶဝ်ဝႃႈႁိုဝ်ၼႆ။ သဵၵ်ႉၽိတ်ႉသီႇမူႇ ၸႂ်ႈၶႃႈ သဵၵ်ႉၽိတ်ႉသီႇမူႇၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈမႃးတူၺ်း သထရႅတ်ႉၼႆ ပေႃးဝႃႈတင်းမၢၼ်ႈၼႆႉ သဵၵ်ႉၽိတ်ႉသီႇမူႇၼႆ ဢေႃႈ ဢူဝ်ႇၶေႇ ပွင်ႇၸႂ်ၵမ်းလဵဝ်ဢႃႈ။ ဢေႃႈၶႃႈ မၼ်းမႃးပဵၼ်ၼႂ်းၸႂ်ႁႅင်းႁႅင်းဢႃႈ။ ပေႃးႁဝ်းၶႃႈၵႂႃႇထွမ်ႇတူၺ်းတၢင်းၵႂၢမ်းထႆးၶဝ် တေဝႃႈႁိုဝ် ၶႂၢမ်းၶရိတ်ႉၼႆၶႃႈၼေႃႈ ၶႂၢမ်းၶရိတ်ႉ။ ၵမ်းၼႆႉ ႁဝ်းၶႃႈမႃးဝူၼ်ႉတူၺ်းၽၢႆႇတႆးႁဝ်းလူး မၼ်းမီးၼမ်ၼႃႇ ၼႂ်းၽၢႆႇတႆးၼေႃႈ။ ဢေႃႈၶႃႈ ၸႂ်သုၵ်ႉသၵ်ႉၵေႃႈပဵၼ် သထရႅတ်ႉၶႃႈၼေႃႈ။ မႆႈၸႂ်ၵေႃႈ သထရႅတ်ႉ၊ ၼၵ်းၸႂ်ၵေႃႈၸႂ်ႈ၊ ၶီၸႂ်ၵေႃႈၸႂ်ႈ၊ ၶၢမ်ႇၸႂ်ၵေႃႈဝႃႈ ပႃးမူတ်းဢႃႈၶႃႈၼေႃႈ ၼႂ်း သထရႅတ်ႉၼႆႉ။ ဢၼ်ႁူမ်ႈၵၼ်တင်းမူတ်းတင်းသဵင်ႈၼႆႉႁေ ႁဝ်းၶႃႈတေယွၼ်းၸႂ်ႉၶေႃႈၵႂၢမ်းဢၼ်ငၢႆႈငၢႆႈမၼ်း ၶေႃႈၼိုင်ႈၵူၺ်း လွင်ႈဝႃႈ လွင်ႈၼၵ်းၸႂ်ၼႆၶႃႈၼေႃႈ လွင်ႈၼၵ်းၸႂ်။ ၵွပ်ႈၼႆလႄႈ သထရႅတ်ႉဢၼ်ဝႃႈၼႆႉ ႁဝ်းမႃးတၢင်ႇႁူဝ်ၶေႃႈဝႃႈပဵၼ်လွင်ႈၼၵ်းၸႂ်။ သထရႅတ်ႉဢၼ်ဝႃႈၼႆႉ ပဵၼ်ႁၢင်ႈႁႄလႄႈပဵၼ်မႃးၼႆ ၼင်ႇၼွင်ႉငိုၼ်းႁွမ်ႁဝ်းႁူႉၶႃႈႁိုဝ်။ ဢေႃႈၶႃႈ ပေႃးယူႇတီႈတူဝ်ၸဝ်ႈၵဝ်ႇၶႃႈၼေႃႈ သထရႅတ်ႉၼႆႉ မၼ်းၵေႃႈတေမီးလၢႆမဵဝ်းၶႃႈၼေႃႈ မိူၼ်ၸိူင်ႉၼင်ႇ လွင်ႈၼႃႈႁိူၼ်းတႃယေးႁဝ်းႁႃႉ မႆႈၸႂ်ၸွမ်းပေႃႈမႄႈႁဝ်းႁႃႉ ပေႃးယဝ်ႉမႆႈၸႂ်လွင်ႈငိုၼ်းလွင်ႈတွင်း ပေႃးယဝ်ႉၵေႃႈမႆႈၸႂ်ၼႂ်းၵၢၼ်ၼႂ်းငၢၼ်းဢၼ်ႁဝ်းႁဵတ်း ၸိူဝ်းၼႆႉၶႃႈၼေႃႈ မၼ်းၵေႃႈတေမီးလၢႆလွင်ႈ ဢၼ်မႆႈၸႂ်ၶမ်ၸႂ်ၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈဢေႃႈ။ ဢေႃႈၶႃႈ ၸႂ်ႈၶႃႈဢေႃႈ။ ၵူႈၵေႃႉၵေႃႈ လႅပ်ႈတေယၢမ်ႈႁူပ်ႉၼေႃႈ မိူၼ်ၼင်ႇ ၼွင်ႉမူၺ်ၶၢဝ်ၶဝ်ၼႆႉၵေႃႈ ယိင်ႈၶႅၼ်းတေယၢမ်ႈႁူပ်ႉ ၵွပ်ႈပိူဝ်ႈဝႃႈ တီႈၼႆႈႁပ်ႉပုၼ်ႈၽွၼ်းဝႆႉ ဢၼ်ၼၵ်းၼႃပႃးပၢၼ် တူၺ်းထိုင်ၵူၼ်းတင်းလုမ်းတင်းမူတ်း ငိုၼ်းတွင်း ၶဝ်ႈဢွၵ်ႇ လွင်ႈၸႂ်ႉၸၢႆႇ မီးပိၼ်း မီးဝႂ်သဵတ်ႇမၼ်းၵူႈဢၼ် ပေႃးဢမ်ႇမီးဝႂ်သဵတ်ႇၼႆႉ ဢမ်ႇပၼ်ငိုၼ်းၶိုၼ်းၼႃႇ။ ဢေႃႈ ငိုၼ်းလႆႈတီႈၸဝ်ႈတၼ်းၼႃႈ ပိူၼ်ႈၵမ်ႉၸွႆႈမႃး ႁဝ်းလူဝ်ႇလႆႈတၢင်ႇရီႇပွတ်ႉပၼ်ၵိုၼ်းၶိုၼ်း။ ပိူဝ်ႈၼၼ်ပဵၼ်ၾရင်ႇၼႆ ၼိုင်ႈၶႅၼ်းလႆႈႁူဝ်လႆႈသပ်းသေ လွင်ႈၸိူဝ်းၼႆႉ ၼိုင်ႈၶႅၼ်းပဵၼ် သထရႅတ်ႉၶႃႈၼေႃႈ ၵူႈဝၼ်းၵူႈဝၼ်းၼႆႉၶႃႈၼႃႇ။ ၸႂ်ႈၶႃႈ။ ၵွပ်ႈၼႆလႄႈ ပေႃးႁဝ်းမႃးတူၺ်း သထရႅတ်ႉၼႆၼႆႉၶႃႈၼႃႇ လွင်ႈဢၼ်ႁဝ်းမုင်ႈမွင်းဝႆႉလႄႈ လွင်ႈဢၼ်ပဵၼ်မႃး မႃးငၢမ်ႇၵၼ် မၼ်းပိူင်ႈၵၼ်ႁႅင်း ယိင်ႈပိူင်ႈၵၼ်ႁႅင်းၵႃႈႁိုဝ်ၵေႃႈ ယိင်ႈပဵၼ် သထရႅတ်ႉၼမ်ၼင်ႇၼႆၶႃႈ။ ဢေႃႈ ၼွင်ႉမူၺ်ၶၢဝ် မုင်ႈမွင်းဝႆႉဝႃႈ မိူဝ်ႈၼႆႉတႄႉ ႁဝ်းတေတမ်းဝၢင်းဝႆႉ ၵႃႈၸႂ်ႉၸၢႆႇလုမ်းႁဝ်း 3,000 ၼႆႉ ပေႃးမၼ်းလိူဝ်ၵႂႃႇ 3,000 ၼွင်ႉမူၺ်ၶၢဝ်ၵေႃႈ တေဢဝ်ၵႃႈလႂ်မႃးသႂ်ႇဢၼ်ၼႆႉ သဵၼ်ႈဝႆႉၼႆ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ် သထရႅတ်ႉ ငဝ်ႈငႃႇၶွင် သထရႅတ်ႉၶႃႈၼေႃႈ။ သထရႅတ်ႉဢၼ်ဝႃႈၼႆႉ လွင်ႈၼၵ်းၸႂ်ဢၼ်ဝႃႈၼႆႉ ပဵၼ်သင်ၶႃႈလႃႇၼႆဝႃႈ မၼ်းပဵၼ် ၽွင်းပဵၼ်တၢင်းပဵၼ်ၼႂ်းၸႂ် ဢၼ်ဢွၵ်ႇမႃး ဢေႃႇတူဝ်ႇမႅတ်ႉတိၵ်ႉ ၽွင်းဢၼ်ႁဝ်းၶႃႈလႆႈႁူပ်ႉပၼ်ႁႃသေဢၼ်ဢၼ် ဢၼ်ဢမ်ႇမႅၼ်ႈတၢင်းမုင်ႈမွင်းႁဝ်းသေဢၼ်ဢၼ်။ ဢေႃႈ ပေႃးဢၼ်ၼႆႉပဵၼ်မႃးၼႆ ၶဝ်ၵေႃႈႁွင်ႉဝႃႈပဵၼ် သထရႅတ်ႉ ယေႃးၵႃႇတၢင်းပဵၼ် သထရႅတ်ႉ။ သထရႅတ်ႉၼႆႉသမ်ႉ ပဵၼ်မႃးမိူဝ်ႈလႂ်လႃႇၼႆ ၽွင်းမိူဝ်ႈၼႂ်းၸၢတ်ႈပၢၼ်ႁဝ်း လွင်ႈတၢင်းသေဢၼ်ဢၼ် ဢေႃႈၶႃႈ။ ဢေႃႈ ႁဵတ်းႁႂ်ႈၸၢတ်ႈပၢၼ်ႁဝ်းလႅၵ်ႈလၢႆႈၵႂႃႇသေမဵဝ်းမဵဝ်း။ ႁဝ်းတူၺ်းငၢႆႈသုတ်းၼႆႉ ႁဝ်းပႆတၢင်းၵႂႃႇ ႁဝ်းၵႂႃႇၶီႈလိုၼ်းမၢၵ်ႇႁိၼ် ႁူဝ်မႄႈတိၼ်ႁဝ်းၸဵပ်းၵႂႃႇ ဢၼ်ၼႆႉၵေႃႈ မၼ်းတေမႃးပဵၼ်တီႈလႂ်ၵမ်းလဵဝ် တီႈၸႂ်ၵမ်းလဵဝ် သထရႅတ်ႉၸႂ်ၵမ်းလဵဝ်။ ဢလူဝ်း တိၼ်ၵဝ်ၸဵပ်း တိၼ်ၵဝ်ၸဵပ်း ၵဝ်ၵူဝ်ၵႂႃႇတိုၼ်ႉၼမ်ႉ ၵဝ်ၵူဝ်သႅပ်ႇၵႂႃႇ ဢၼ်ၼႆႉပဵၼ်တူဝ်ယၢင်ႇ ႁၼ်ငၢႆႈသုတ်း လဵၵ်ႉလဵၵ်ႉၼွႆႉၼွႆႉဢၼ်ၼိုင်ႈ လႄႈ မၼ်းပဵၼ်ၵႂႃႇပုင်ႇမၢၼ်ႇယူႇႁေ မၼ်းၵႂႃႇၵိုင်ႉၵၢင်ႉ လိမ်ႇပႅတ်ႈ တီႈဢၼ်ၸႂ်ႈပုင်ႇမၢၼ်ႇပၵတိၼၼ်ႉ ၵေႃႈပိူၼ်ႈႁွင်ႉဝႃႈပဵၼ် သထရႅတ်ႉ ၼႆၶႃႈဝႃႈ။ ထႅင်ႈဢၼ်ၼိုင်ႈၶႃႈ ပၼ်ႁႃတၢင်းယၢပ်ႇၽိုတ်ႇ ဢၼ်ႁဝ်းႁူပ်ႉယူႇၵူႈမိူဝ်ႈၵူႈဝၼ်းၼႆႉႁေၼႆ ပေႃးမၼ်းၼမ်မႃး ၵေႃႈပဵၼ်မႃး သထရႅတ်ႉ။ ႁဝ်းတေ မိူၼ်ၼင်ႇၵၢင်ၼႂ် ႁဝ်းလုၵ်ႉၸဝ်ႉမႃး တိုၼ်ႇမႃး ပေႃးတိုၼ်ႇမႃး ဢဝ်ၵူၼ်းၼႆႉ ၵမ်ႈၼမ်တေႁဵတ်းသင် ၼွင်ႉငိုၼ်းႁွမ်ဝႃႈ တေႃႈလဵဝ် ဝၼ်းမိူဝ်ႈၼႆႉ။ ဢေႃႈၶႃႈ ၵႃႈပၢၼ်တေႃႈလဵဝ်ၼႆႉ တိုၼ်ႇမိုၼ်းတႃမႃးၵေႃႈ တဝ်ႈႁႃၾူၼ်းၶႃႈၼႃႇ။ ဢေႃႈၶႃႈ တဝ်ႈႁႃၾူၼ်းၼေႃႈ မႃးတူၺ်းဢႃႈၼေႃႈ။ ၸႂ်ႈၶႃႈ တူၺ်းႁႃလၢႆတၢင်း တူၺ်းၶၢဝ်ႇ တူၺ်းငဝ်း တူၺ်းၾဵတ်ႉသ်ပုၵ်ႉ ၸိူဝ်းၼႆႉၶႃႈၼႃႇ။ ၸႂ်ႈယဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉၼႆ ပေႃးႁဝ်းမႃးတူၺ်းၼၼ်ႉ တၢင်းၼႆႉ တေႁၼ်လွင်ႈၶၢဝ်ႇ ဢမ်ႇလီတၢင်းၵေႃႈ ပိူင်ၼႂ်းလုမ်ႈၾႃႉမိူဝ်ႈၼႆႉ ဢၼ်လီၵျေႃႇလီမူၼ်ႈ တမ်ႈပေႃးၶႂ်ႈမီးၼမ်ၼႃႇ။ ၸႂ်ႈယဝ်ႉၶႃႈ။ ၵႂႃႇႁၼ်ဢၼ်ၼၼ်ႉၼႆၵေႃႈ တေဢွမ်ဝႆႉ သႂ်ႇဝႆႉၼႂ်းၸႂ်ၼႆႉ မၼ်းၼႆႉၼမ်မႃး မၼ်းၼႆႉဝၼ်းႁိုဝ်လႃႇၼႆ မိူၼ်ႁဝ်းတိုင်ႈမၢၵ်ႇပွင်းလူမ်းၶႃႈဝႃႈ။ ပေႃးႁဝ်းသုတ်ႇလူမ်းၶဝ်ႈႁႅင်းႁႅင်းႁေ တိုင်ႈဝႆႉၼႂ်းမၢၵ်ႇပွင်းလူမ်း မၼ်းၼႆႉပွင်းမႃးဢိတ်း ဢၼ်ၼႆႉပဵၼ်ပၼ်ႁႃၵမ်းၵွၼ်ႇၼႃႇ တိုင်ႈသႂ်ႇဝႆႉၼၼ်ႉၼႃႇ။ ပေႃးႁဝ်းၵႂႃႇႁူပ်ႉမႃးထႅင်ႈဢႃႈ ၼႂ်းၼႆႉ ဢူဝ်ႈ ၵေႃႈတေၵိၼ်ႁၢင်ႈဢၼ်ၼႆႉၼႆ မီးဢႃႈ ဢၼ်ၼႆႉၵေႃႈ ယႃႇၽိုတ်ႇထႅင်ႈၵမ်းဢႃႈ မႃးတိုင်ႈသႂ်ႇထႅင်ႈၵမ်း မၼ်းၵေႃႈတေပွင်းယႂ်ႇမႃးထႅင်ႈ တေႃႇထိုင်ၽၢႆႇၼႆႉ ၼိုင်ႈဢၼ် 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 တေႃႇထိုင်ပေႃးၵၢင်ၶမ်ႈ တေႃႇထိုင်ႁဝ်းပေႃးၼွၼ်း တၢင်းယႃႇၽိုတ်ႇႁဝ်းၼိုင်ႈၵမ်းၼႆႉ ႁဝ်းမႃးတိုင်ႈၼႂ်းမၢၵ်ႇပွင်းလူမ်းၼိုင်ႈၵမ်းၼႆႉ မၢၵ်ႇပွင်းလူမ်းၵေႃႈ တင်းဝၼ်းၼႆႉ မၼ်းၼႆႉယႂ်ႇမႃး ပေႃးယႂ်ႇမႃးၼႆၵေႃႈ ပေႃးႁဝ်း လူတ်းယွၼ်ႇပႅတ်ႈၼႆ မၼ်းၵေႃႈတေမေႃတႅၵ်ႇ။ ဢၼ်ၼႆႉၵေႃႈပဵၼ် သထရႅတ်ႉ ဢၼ်ဝႃႈၼႆႉ ငဝ်ႈငၢင် လုၵ်ႉတီႈၸိူဝ်းၼႆႉမႃးၼႆ လႆႈၵႂႃႇ တင်းလႆႈလဵပ်ႈႁဵၼ်းႁေ တင်းထတ်းသၢင်တူဝ်ႁေ ၵေႃႈလႆႈႁၼ်မႃးၼႆၶႃႈဢေႃႈ။ ၼွင်ႉငိုၼ်းႁွမ် ၼိုင်ႈဝၼ်း ၼိုင်ႈဝၼ်းၼႆႉ ၸွင်ႇမီးသထရႅတ်ႉၶႃႈႁေ။ ၼမ်လႆႈဢေႇတႄႉ ၵူၼ်းႁဝ်းၶႃႈတႄႉ ယုမ်ႇယမ်ဝႃႈ တိုၼ်းမီးၶႃႈၼေႃႈ။ ဢေႃႈၶႃႈ။ ၸႂ်ႈၶႃႈ။ မိူၼ်ၸိူင်ႉၼင်ႇ ပေႃးႁဵတ်းၵၢၼ်ၵေႃႈ ဢလူဝ်း ၵူဝ်ၵၢၼ်ယဝ်ႉဝႃႈ ပဵၼ်ၸိူင်ႉၼႆၶႃႈၼႃႇ။ ၼၼ်ႉၼႃႇၶႃႈ။ ဢေႃႈၶႃႈ။ ၼွင်ႉမႄႈၶၢဝ်လူး ၸွင်ႇၶႂ်ႈလၢတ်ႈ ႁၢင်ႈၼွင်ႉမီးၼႆႉ သထရႅတ်ႉၵူႈဝၼ်း လွင်ႈၼၵ်းၸႂ်။ ဢေႃႈ မီးၶႃႈၼေႃႈ။ ပေႃးဝႃႈ ၶႃႈဢမ်ႇလႆႈဢဝ်ၾၢႆႇၵၢၼ်ငိုၼ်းဝႆႉၶႃႈၼႃႇၼေႃႈ။ ပေႃးဝႃႈ သဵၼ်ႈမၢႆငိုၼ်းဢမ်ႇၶူပ်းၼႆတႄႉၵေႃႈ တိုၼ်းဝႃႈပဵၼ်ၵမ်းလဵဝ်ၶႃႈၼႃႇၼေႃႈ။ ၸႂ်ႈၶႃႈဢေႃႈ ႁၼ်ၸႂ်ၶႃႈဢေႃႈ။ မိူၼ်ၼင်ႇ ၼႂ်းၼႃႈႁိူၼ်းႁဝ်းၼိုင်ႈလင်ၼႆႉၶႃႈၼေႃႈ တႃႇၵူၼ်းႁဝ်းသွင်သၢမ်ၵေႃႉဝႆႉၼႆ ဢၼ်ႁဝ်းၸႂ်ႉၸၢႆႇၼႆႉယင်း ၼမ်ၶႃႈၼေႃႈ။ ဢၼ်ၼႆႉ ၸုမ်းၶၢဝ်ႇႁူႉတွႆႇႁွၵ်ႈ လုၵ်ႈၸုမ်းမီး 20 30 ပၢႆ လွင်ႈၵိၼ်လွင်ႈယမ်ႉ လွင်ႈၵႂႃႇလွင်ႈမႃးၼႆႉ မၼ်းဢမ်ႇၸႂ်ႈငၢႆႈငၢႆႈႁေဢိတ်းၼႆ ဢၼ်ၼႆႉၵေႃႈ ႁၼ်ၸႂ်ၼွင်ႉမူၺ်ၶၢဝ်ယူႇၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၵႂႃႇၼင်ႈၶၵ်ႉတွၼ်ႈၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈပဵၼ်လွင်ႈၼၵ်းၸႂ်မႃးၼႆ မၼ်းတေၼႄၾၢင်ႁၢင်ႈမၼ်း ဢၼ်လႂ်ဢၼ်တၢင်းၼႆၶႃႈဝႃႈ။ ပေႃးဝႃႈတူဝ်ၵူၼ်းႁဝ်းၼႆၶႃႈၼေႃႈ ၼွင်ႉမူၺ်ၶၢဝ် ဝူၼ်ႉတူၺ်း တူဝ်ၵူၼ်းႁဝ်းတေမီးၵေႃႈ ႁူဝ်တင်း ၽယႃးၸင်ႇမီးတူဝ် မီးၶႅၼ် မီးၶႃၶႃႈၼေႃႈ။ ပေႃးဝႃႈမၼ်း သထရႅတ်ႉၼႆႉ မၼ်းလုၵ်ႉတီႈလႂ်မႃးလႃႇ ၾၢင်ႁၢင်ႈမၼ်းတေၼႄၸိူင်ႉႁိုဝ်လႃႇၼႆ ဢွၼ်တၢင်းသုတ်းၵေႃႈ မၼ်းတေပဵၼ်တီႈပၢႆးဝူၼ်ႉ ၶႃႈၼေႃႈ။ ဢေႃႈၶႃႈ။ ပၢႆးဝူၼ်ႉ ပေႃးႁဝ်းဝူၼ်ႉဢဝ်ၼႆ မၼ်းတေမႃးၸဵပ်းတီႈၸႂ်။ ပေႃးၸဵပ်းတီႈၸႂ်ဢဝ်ၼႆ တူဝ်ၼႆႉတေႁဵတ်းၸွမ်း မၼ်းပဵၼ်မိူၼ်သၢမ်လဵမ်ႇၶႃႈၼႆႉ မၼ်းပဵၼ်မိူၼ်သၢမ်လဵမ်ႇ ပၢႆးဝူၼ်ႉ ယဝ်ႉၵေႃႈပဵၼ်တီႈၸႂ် ယဝ်ႉၵေႃႈပဵၼ်တီႈတူဝ်ႁဵတ်း။ ၵွပ်ႈၼႆလႄႈ ႁဝ်းတေလႆႈႁၼ်ၵမ်းလဵဝ်ဝႃႈ ၼိုင်ႈ ပေႃးႁဝ်းပဵၼ်သထရႅတ်ႉမႃး မၼ်းတေဢွၵ်ႇၾၢင်ႁၢင်ႈမႃးၸိူင်ႉႁိုဝ်ၼႆ ဝူၼ်ႉၼၼ်ႉၼႃႇၼေႃႈ။ ဢေႃႈၶႃႈ။ သထရႅတ်ႉဢၼ်ၼႆႉ မၼ်းပဵၼ်တၢင်းဝူၼ်ႉဢၼ်ၼႆႉဝႃႈ မၼ်းၸၢင်ႈတုမ်ၸႂ်လႆႈႁေဢိတ်းဢႃႉ မၼ်းႁဵတ်းႁႂ်ႈၸႂ်ၼိမ်လႆႈဢိတ်းဢႃႉ။ ဝူၼ်ႉၼမ် ပေႃးဝူၼ်ႉၼမ်ၵေႃႈ တေမႃးမႆႈတီႈၸႂ်ၼႃႇ ပေႃးမႆႈတီႈၸႂ်ၵေႃႈ တေပဵၼ်ထႅင်ႈႁူဝ်ၶႆႈ ႁၼ်ၼႆ။ ပေႃးဝႃႈ ဝူၼ်ႉသင်ဢမ်ႇလႆႈၼေႃႈ ဝူၼ်ႉသင်ဢမ်ႇလႆႈၵေႃႈ ၵႂၢင်ဢႃႉ ၵမ်းၼႆႉ ၼႂ်းၸႂ်ၼႆႉၵေႃႈ ၵႂၢင်ဢႃႉ။ ၵမ်းၼႆႉ ပေႃးၵႂၢင်မႃးၼမ်မႃးၼႆ ဢဵၼ်ၸိူဝ်းၼႆႉတေၶႅင် ၵူၼ်ႈတေပဵၼ်မႃးႁၼ်ၼႆ မၼ်းတေလုၵ်ႉတီႈပၢႆးဝူၼ်ႉ ႁူဝ်ၸႂ် လႄႈ တူဝ်ၶိင်း မၼ်းတေမႃးႁၼ်ၼႆ မၼ်းတေမီးမိူၼ်ၼင်ႇဝႃႈ ၸႂ်သုၵ်ႉသၵ်ႉ ပေႃးၸႂ်သုၵ်ႉသၵ်ႉမႃးၵေႃႈ ၸွင်ႇၼွင်ႉငိုၼ်းႁွမ်ၼၢင်းပဵၼ်ၼႆ ၵဝ်ႁႃၶၢဝ်ႇယင်းပႆႇယဝ်ႉၼႆ မိူဝ်ႈၼႆႉ ဢၼ်သုၵ်ႉသၵ်ႉၼႆႉမႃးထႅင်ႈယဝ်ႉၼႆ ပေႃးၸႂ်သုၵ်ႉသၵ်ႉမႃးႁေ မီးပၼ်ႁႃမႃးဢၼ်ၼိုင်ႈၼႆၵေႃႈ တေႃးသ ၸႂ်လမ်ဢွၵ်ႇမႃးၶႃႈၼႃႇ။ ၸႂ်ပွတ်းၼၼ်ႉၶႃႈၼႃႇ။ ၶႃႈ။ ၸႂ်ပွတ်း ပေႃးၸႂ်ပွတ်းမႃး မၼ်းပဵၼ်ႁိုဝ်ဢႃႉ ၼွၵ်ႈလိူဝ်ၵူၼ်ႈၶိုၼ်ႈဢဝ်ၼႆ ၵမ်းတွင်ႉၵႅၼ်ႇမႃး ၶႂ်ႈၶဝ်ႈႁွင်ႈၼမ်ႉလူဝ်ႇလူဝ်ႇႁႃႉ ၶႂ်ႈႁႅင်ႈလူဝ်ႇလူဝ်ႇႁႃႉၼႆၼေႃႈ ပဵၼ်မႃး တွင်ႉၵႅၼ်ႇၸိူဝ်းၼႆႉ ၵမ်းၼႆႉ ပေႃးႁိုင်မႃးၶႃႈဝႃႈ ၶီႈလိုမ်းၶႃႈဝႃႈ ပေႃးပဵၼ်ၼၼ်မႃး ၼမ်မႃး ၼမ်မႃးၶႃႈၼႃႇ ၶီႈလိုမ်း ပေႃးၶီႈလိုမ်းဢဝ်ၼႆၵေႃႈ ၼႂ်းၸႂ်ၼႆႉ မၼ်းတေမႆႈၸႂ်ႁေၵူဝ် ဢူဝ်ႈ ၵဝ်ၼႆႉ မိူဝ်ႈၼႆႉ လိုမ်းသူင်ႇလၢႆးငၢၼ်းဢၼ်ၼႆႉလူးၼႆႉ လၢႆးငၢၼ်းထိုင်ၶႃႈၼႆႉတႄႉ ၵဝ်ၵူဝ်မီးပၼ်ႁႃတၢင်းၼိူဝ်ၵူၺ်းယဝ်ႉ ၸိူင်ႉၼႆ မီးၸႂ်ၵူဝ်မႃး ပေႃးမီးၸႂ်ၵူဝ်မႃးၼႆၵေႃႈ တီႈၾၢင်ႁၢင်ႈတူဝ်ၵေႃႈ ပေႃးဝၼ်းၼိုင်ႈ ယဝ်ႉဝၼ်းၼိုင်ႈ ႁူဝ်ၶႆႈ ၵူၼ်ႈ တွင်ႉၵႅၼ်ႇ တွင်ႉမူၺ်ႈ ပၢႆတိၼ်ပၢႆမိုဝ်းၵတ်း ၼႃႇ ၼၼ်ႉ မၼ်းတေႁဵတ်းၼႆဢွၵ်ႇမႃးၶႃႈၼႃႇ။ ပေႃးႁဝ်းပဵၼ်တီႈတူဝ်ၶိင်းႁဝ်း ယေႃးၵႃႇတၢင်းပဵၼ်တီႈတူဝ်ၶိင်းႁဝ်း ၼမ်မႃး ၼမ်မႃး ၵေႃႈၶိုၼ်းမႃးတိူဝ်ႉၸႂ်ႁဝ်းၶိုၼ်း။ ပေႃးၶိုၼ်းမႃးတိူဝ်ႉၸႂ်ႁဝ်းၶိုၼ်းၼႃႇ ၶိုၼ်းတေသူင်ႇၸူး ဢွၵ်းဢေႃႁဝ်းၶိုၼ်း။ ၵွပ်ႈၼႆလႄႈ မၼ်းတေႁဵတ်းၼႆယူႇ ၵူႈဝၼ်းၵူႈဝၼ်းၼႆ လွင်ႈသထရႅတ်ႉၼႆႉ ပေႃးဝႃႈမၼ်းပဵၼ်ဝၼ်းသွင်ဝၼ်းၼႆတႄႉ ဢမ်ႇပဵၼ်ၵႃႈႁိုဝ်။ ပေႃးဝႃႈဝၼ်းသွင်ဝၼ်းႁေ ႁဝ်းႁူႉလၢႆးၵႄႈမၼ်း မၼ်းၵေႃႈတေလူတ်းယွၼ်ႇၵႂႃႇၵမ်းဢိတ်းဢိတ်း။ သင်ၸိူဝ်ႉဝႃႈ မၼ်းပဵၼ်မႃး ၵူႈဝၼ်းၵူႈဝၼ်း 20 ဝၼ်းပၢႆၵႂႃႇ လိူၼ်ပၢႆၵႂႃႇၼႆတႄႉ ဢမ်ႇၸႂ်ႈလၢႆးငၢႆႈၶႃႈ။ ဢေႃႈ ပေႃးသထရႅတ်ႉၼႆႉ ပေႃးႁိုင်မႃး ပေႃးဢမ်ႇမေႃလူတ်းယွၼ်ႇ ၸၢင်ႈပဵၼ်ၶိုၼ်ႈထႅင်ႈ ထရႃႇမႃႇ ဢၼ်ၼၼ်ႉၶႃႈၼေႃႈ။ ထရႃႇမႃႇၼႆႉၵေႃႈ ႁဝ်းသႂ်ႇၸိုဝ်ႈဝႆႉ လွင်ႈမၢတ်ႇၸဵပ်းၼႂ်းၸႂ် လွင်ႈမၢတ်ႇၸဵပ်းၼႂ်းၸႂ်။ ပေႃးၸိူင်ႉၼႆ ႁဝ်းသမ်ႉတေလႆႈယိပ်းၵႅမ်ႁဵတ်းႁိုဝ်လႃႇ ပေႃးၼၼ် မၼ်းၸၢင်ႈၵႂႃႇတိူဝ်ႉထိုင် ပၢႆးၸႂ်လႄႈ ပၢႆးယူႇလီလႄႈ လိုၼ်းသုတ်းၼႆႉ သထရႅတ်ႉ လုၵ်ႉတီႈသထရႅတ်ႉလဵၵ်ႉလဵၵ်ႉဢၼ်ၼႆႉႁေ ၸၢင်ႈထိုင်ဢသၢၵ်ႈသၢႆၸႂ်ၵွၼ်ႇၶႃႈၼေႃႈ။ ၸႂ်ႈၶႃႈ။ ပေႃးႁဝ်းဢမ်ႇမေႃၵႄႈၼႂ်းပၼ်ႁႃၵၢၼ်မိူင်းလူင်ၼႆႉၶႃႈၼႃႇ ၼွင်ႉငိုၼ်းႁွမ်ၼႃႇ။ ဢေႃႈၶႃႈ။ ဢေႃႈ ၼွင်ႉငိုၼ်းႁွမ်ၶႃႈလူး ဢၼ် ႁၢမ်ႈ ၸွင်ႇ ပေႃးမီးလွင်ႈသုၵ်ႉၸႂ်မႃးၼၼ်ႉ ႁိုဝ်ၽွင်ႈၶႃႈလႃႇ။ ဢေႃႈၶႃႈ ပေႃးမီးလွင်ႈသုၵ်ႉၸႂ်ၼႆတႄႉ တေၵႆႉထွမ်ႇၵႂၢမ်း ဢၼ်ၵေႃႈတူၺ်းၸိုင် မၢင်ပွၵ်ႈၵေႃႈ ပေႃးယူႇတီႈႁိူၼ်းတႄႉ တေႁဵတ်းလွင်ႈမူတ်းသႂ်ၼႂ်းႁွင်ႈၶႃႈၼေႃႈ၊ သၵ်ႉၶူဝ်းလွႆးၶူဝ်း ၸိူဝ်းၸဵတ်ႉထူထူၸိူဝ်းၼႆႉၶႃႈ။ ၸိူင်ႉၼႆ ယႃႇႁႂ်ႈတူဝ်ႁဝ်းၶႃႈလႆႈယူႇလၢႆၶႃႈၼေႃႈ။ ပေႃးႁဝ်းယူႇလၢႆၼႆ မၼ်းတေဝူၼ်ႉၼမ် တင်းဝူၼ်ႉၼႆႉ ၵႂႃႇႁွတ်ႈလၢႆလၢႆမိူင်းႁဵတ်းၼၼ်ၶႃႈၼေႃႈ၊ ဝူၼ်ႉတႂ်ႈဝူၼ်ႉၼိူဝ်ႁဵတ်းၼၼ်ၶႃႈ။ တေၵႆႉႁဵတ်းၼၼ် မၢင်ပွၵ်ႈၵေႃႈ တေသွႆမႆၼၼ်ႉၶႃႈၼေႃႈ၊ သွႆမႆၼၼ်ႉ ၸႂ်ၼိမ်ၶႃႈဢေႃႈ။ ၸႂ်ႈ ၸႂ်ႈ။ ၶႃႈ ႁဵတ်းႁႂ်ႈလူတ်းယွၼ်ႇလွင်ႈသုၵ်ႉသၵ်ႉၸႂ်ၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းၶဝ်ႈပႃးၼႂ်းၵၢၼ်ၵႄႈလိတ်ႈယူႇၼႆၼၼ်ႉ ၼွင်ႉမူၺ်ၶၢဝ်ႁဝ်း တေမႃးဢုပ်ႇလၢတ်ႈၼႄပၼ် လၢႆးၵႄႈလိတ်ႈလူတ်းယွၼ်ႇယူတ်းယႃၸႂ် ၽွင်းမိူဝ်ႈၼၵ်းၸႂ်ၶီၸႂ်မႃးၼႆၼၼ်ႉ ဢၼ်ၼႆႉၵေႃႈ ဢၼ်ၼႆႉၶႂ်ႈႁႂ်ႈပီႈၼွင်ႉၶဝ် ပႂ်ႉငိၼ်းထွမ်ႇဢဝ်ၽွင်ႈၼႆၶႃႈ။ ဢေႃႈ ၵွၼ်ႇၼွင်ႉမူၺ်ၶၢဝ်ႁဝ်းၶႃႈ တေၵႂႃႇၼႆၼႆ မီးၸိူင်ႉႁိုဝ်ၽွင်ႈ ဢမ်ႇႁူႉၶႃႈၼေႃႈ၊ ၸွင်ႇလႆႈငိၼ်းထွမ်ႇၸႅင်ႈလႅင်းလီ ၶႂ်ႈထၢမ်ၸိူင်ႉႁိုဝ်မႃးၵေႃႈ ထၢမ်မႃးလႆႈၶႃႈၼႃႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ လႆႈတၵ်ႉမႃးမိူဝ်ႈၵႆႈတႄႉဝႃႈ သဵင်မၼ်းဢမ်ႇပေႃးလင်ၼႆၶႃႈၼေႃႈ။ ယိင်ႈငိုၼ်းႁွမ်ၵေႃႈ ၶိုၼ်ႈဝႆႉ ၶႂ်ႈဝႃႈတေတိုၵ်းဢဝ်ၶႃႈၼေႃႈ။ ၵေႃႈၼၼ်ႉ ပီႈႁဝ်းၶဝ်ၵေႃႈ လၢတ်ႈပၼ်လင်ဢိတ်းၼၼ်ႉၶႃႈၼေႃႈ။ ဢူဝ်ႇၶေႇၶႃႈ ဢေႃႈၶႃႈ ဝၼ်းၼႆႉ ႁဝ်းၶႃႈ လၢတ်ႈႁႅင်းႁႅင်းဢိတ်းၶႃႈၼေႃႈ။ မႆႉၼႆႉ ယုၵ်ႉပၼ်ၼွင်ႉမူၺ်ၶၢဝ် ႁဝ်းၶႃႈၵေႃႈ တေလႆႈမၢႆၸွမ်းလၢႆးၵႄႈလိတ်ႈ မီးၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၶႃႈ ပေႃးဝႃႈႁဝ်းၶႃႈ ပဵၼ်မႃး သထရႅတ်ႉ ၶႃႈၼေႃႈ၊ ပဵၼ်မႃးလွင်ႈၼၵ်းၸႂ်ၼႆၶႃႈၼေႃႈ။ ပေႃးႁဵတ်းၼၼ်ၼႆ ႁဝ်းၶႃႈၵေႃႈတေမီးလၢႆးၵႄႈမၼ်းလၢႆလၢႆလွင်ႈၶႃႈၼေႃႈ။ ၼႂ်းၼၼ်ႉၵေႃႈ ႁဝ်းၶႃႈတေမႃးတေႃႇတႄႇၶႆႈၼႄပၼ်ၽွင်ႈပၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ၶႃႈ ဢၼ်ၼႆႉတႄႉၵေႃႈ ၶႃႈၵေႃႈယၢၵ်ႈဝႆႉသွင်တွၼ်ႈၶႃႈၼေႃႈ။ တွၼ်ႈၼိုင်ႈတႄႉ ဢၼ်ၼႆႉၵေႃႈ မၼ်းပဵၼ်မိူဝ်ႈၽွင်းႁဝ်းပဵၼ်မႃးလွင်ႈၼၵ်းၸႂ် လွင်ႈသထရႅတ်ႉၶႃႈၼၼ်ႉၼႃႇၼေႃႈ။ ပေႃးပဵၼ်မႃးၼႆ ႁဝ်းတေလႆႈႁဵတ်းၸိူင်ႉႁိုဝ်ၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်တွၼ်ႈ ထႅင်ႈတွၼ်ႈၼၼ်ႉတႄႉၵေႃႈ တႃႇတေ ၵူႈဝၼ်းဝၼ်းၼႆႉ တႃႇလွင်ႈၼၵ်းၸႂ်ႁဝ်း တႃႇလွင်ႈသထရႅတ်ႉႁဝ်းၼႆႉ ယႃႇပေမီးၼမ် ႁႂ်ႈပေႃးလူတ်းယွမ်း လူတ်းယွမ်းၼႆႉ ႁဝ်းၶႃႈတေလႆႈႁဵတ်းႁိုဝ်ၼႆ ၼၼ်ႉထႅင်ႈတွၼ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၶႃႈ ဢၼ်တၢင်းသုတ်းတႄႉၶႃႈ တေလၢတ်ႈၼႄလွင်ႈဢၼ်မိူၼ်ၼင်ႇ မိူဝ်ႈႁဝ်းပဵၼ်မႃးသထရႅတ်ႉယဝ်ႉၼၼ်ႉၼေႃႈ၊ ပေႃးႁဝ်းပဵၼ်မႃးသထရႅတ်ႉၼႆ ႁဝ်းတေလႆႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ပေႃးၼၼ်ၼႆ ၼမ်ႇပၢတ်ႈၼိုင်ႈၼႆႉတႄႉ ႁဝ်းၶႃႈတေလႆႈဝႆႉသတိၼေႃႈ၊ ႁဝ်းၶႃႈတေလႆႈဝႆႉသတိဝႃႈ ႁဝ်းပဵၼ်သင်ယူႇၼၼ်ႉၼႃႇၼေႃႈ။ ပေႃးဝႃႈႁဝ်းပဵၼ်သင်ယူႇ မိူၼ်ၸိူင်ႉၼင်ႇ ႁဝ်းၶႃႈႁဵတ်းၵၢၼ် ၵၢၼ်ႁဝ်းတေလႆႈယဝ်ႉဢမ်ႇယဝ်ႉလႄႈ ႁဝ်းပဵၼ်မႃးလွင်ႈၼၵ်းၸႂ် ႁဝ်းပဵၼ်မႃးလွင်ႈသထရႅတ်ႉၼႆၼႆႉ ပေႃးပဵၼ်မႃးၼႆၼႆႉ မိူၼ်ၸိူင်ႉၼင်ႇ ပီႈႁွမ်ၶဝ်လၢတ်ႈၵႂႃႇၼၼ်ႉၼႃႇၼေႃႈ၊ မၼ်းတေၼႄမႃး လၵ်ႉၶၼႃႇမၼ်းၼၼ်ႉၼေႃႈ၊ ႁူဝ်ၶႆႈႁႃႉၼၼ်ႉၼႃႇၼေႃႈ၊ တွင်ႉၸဵပ်းႁႃႉ မၼ်းတေပဵၼ်မႃးႁဵတ်းၼႆၼႆႉ။ ပေႃးပဵၼ်မႃးၸိူင်ႉၼၼ်ၵေႃႈ ႁဝ်းၵေႃႈလူဝ်ႇလႆႈႁူႉတူဝ်ႁဝ်း ႁဝ်းလူဝ်ႇလႆႈဢဝ်ဝႆႉသတိၵပ်းတူဝ်ႁဝ်းၼၼ်ႉၼႃႇၼေႃႈ။ ပေႃးပဵၼ်မႃး ပေႃးဝႃႈႁဝ်းဝႆႉသတိၵပ်းတူဝ်ႁဵတ်းၼႆယဝ်ႉၼႆၵေႃႈ ၶႃႈထႅင်ႈ ထီႉသွင်ၼႆႉ တီႈႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းတေလႆႈႁဵတ်းပၼ် breathing exercise ၼေႃႈ၊ လွင်ႈထူၺ်ႈၸႂ် ထူၺ်ႈၸႂ် ဢေႃႈၶႃႈ ၼႆၶႃႈဢေႃႈ။ ထူၺ်ႈၸႂ်ၼၼ်ႉတႄႉ မၼ်းၵေႃႈဢမ်ႇၸႂ်ႈဝႃႈ ႁဝ်းတေၼင်ႈတလႃးႁေမႃးႁဵတ်းၼၼ်ၸႂ်ႈၶႃႈၼေႃႈ။ မၼ်းတေပဵၼ်ဝႃႈ ႁဝ်းၶႃႈတေလႆႈထူၺ်ႈၸႂ်ၶဝ်ႈၵႂႃႇလိုၵ်ႉလိုၵ်ႉ ပေႃးယဝ်ႉၼႆၵေႃႈ တွင်ႈၵႆႉထူၺ်ႈၸႂ်ဢွၵ်ႇၵႂႃႇလွႆးလွႆးႁဵတ်းၼၼ်ၶႃႈၼေႃႈ။ ဢေႃႈ ပေႃးမိူဝ်ႈႁဝ်းထူၺ်ႈၸႂ်ၶဝ်ႈၼၼ်ႉၵေႃႈ ႁဝ်းၶႃႈၵေႃႈ ၼႂ်းၸႂ်ႁဝ်းၶႃႈၵေႃႈ တေလႆႈၼပ်ႉဝႃႈ ၼိုင်ႈ သွင် သၢမ် သီႇ ၼႆ ႁဝ်းၶႃႈထူၺ်ႈၸႂ်ၶဝ်ႈဝႆႉၼႆ။ ၵူၺ်းၵႃႈ ယႃႇပေပွႆႇဢွၵ်ႇၵမ်းလဵဝ်၊ ႁဝ်းၶႃႈတေၵၢၼ်ႉဝႆႉၵမ်း။ မိူဝ်ႈၵၢၼ်ႉၼႆႉ ႁဝ်းၶႃႈၵေႃႈတေလႆႈၼပ်ႉဝႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပေႃးၸဵတ်းယဝ်ႉ ႁဝ်းၶႃႈတေထူၺ်ႈၸႂ်ဢွၵ်ႇၵႂႃႇလွႆးလွႆးၵေႃႈ တေပဵၼ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ႁဵတ်းၼၼ်ၼႃႇၼေႃႈ။ ဢေႃႈ ၼႆႉ ယွၼ်ႉၼၼ်လႄႈ မၼ်းၵေႃႈပဵၼ် ပိူၼ်ႈႁွင်ႉဝႃႈပဵၼ်လၢႆး 4 7 8 ၼၼ်ႉၼႃႇၼေႃႈ။ မိူဝ်ႈသီႇၼႆႉတႄႉ ႁဝ်းတေထူၺ်ႈၸႂ်ၶဝ်ႈၼႆႉ သီႇ၊ ပေႃးဝႃႈၵၢၼ်ႉဝႆႉၼႆႉ တေပဵၼ် ၸဵတ်း ၼေႃႈ။ ပေႃးဝႃႈထူၺ်ႈၸႂ်ဢွၵ်ႇၵႂႃႇၼႆႉ ပဵၼ်တေႃႇထိုင် ၼိုင်ႈ တေႃႇထိုင် ပႅတ်ႇ ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈပဵၼ်ၶၵ်ႉထီႉသွင်ၼၼ်ႉၼႃႇၼေႃႈ။ ၶဝ်ဝႃႈ ပေႃးထူၺ်ႈၸႂ် ႁိပ်ႈတႄႉ ဢမ်ႇဢၢပ်ႈလႆႈၼႃႇ ဢေႃႈ ၼပ်ႉႁႂ်ႈၼၼ်ႉၼႃႇ။ ၶႃႈ တေလႆႈထူၺ်ႈၸႂ်လွႆးလွႆးၵၼ်ၼႃႇၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈ ထုၵ်ႇလႆႈႁဵတ်းပၼ် တီႈဢေႇသုတ်း 3 မိၼိတ်ႉၶႃႈၼၼ်ႉၼႃႇၼေႃႈ။ ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼၼ်ႉၼႆႉ ႁဵတ်းလႆႈၵူႈတီႈႁႃႉ ၼၼ်ႉၵေႃႈ ၸွင်ႇတေလႆႈလိူၵ်ႈတီႈၶႃႈၼေႃႈ။ ဢေႃႈ ႁဵတ်းလႆႈၵူႈတီႈၶႃႈ။ ဢေႃႈ ႁဵတ်းလႆႈၵူႈတီႈ ၶႃႈ ပေႃးဝႃႈႁဝ်းၶႃႈယူႇတီႈ ၼႂ်းၼႃႈ တီႈႁဵတ်းၵၢၼ်ႁဝ်းၵေႃႈလႆႈ၊ ပေႃးဢမ်ႇၶႂ်ႈႁဵတ်း တီႈဢၼ်တီႈႁဝ်းၼႆႉယူႇႁဵတ်းၵၢၼ်ယူႇ ၶႂ်ႈၵႂႃႇႁဵတ်းတၢင်ႇတီႈၵေႃႈလႆႈၼၼ်ႉၼႃႇၼေႃႈ၊ မၼ်းပဵၼ်ႁၢင်ႈၶႃႈ။ ဢေႃႈၶႃႈ။ ဢေႃႈၶႃႈ။ ထႅင်ႈဢၼ်သမ်ႉ ႁဝ်းၶႃႈတေၸၢင်ႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈ ဢၼ်ႁဝ်းၶႃႈႁဵတ်းၵၢၼ်ၼႆႉ ႁဝ်းၶႃႈယႃႇပေႁဵတ်းႁႂ်ႈႁဝ်းၶႃႈလိုဝ်ႈပႅတ်ႈၵမ်းၶႃႈၼေႃႈ။ လိုဝ်ႈပႅတ်ႈၵမ်း ႁေၵေႃႈ ပေႃးလိုဝ်ႈႁေၵေႃႈ ပေႃးလိုဝ်ႈၵေႃႈလႆႈ ပေႃးဢမ်ႇၸႂ်ႈၵေႃႈ ၵႂႃႇပႆတၢင်းလဵၼ်ႈပႅတ်ႈၵေႃႈလႆႈၼၼ်ႉၼႃႇၼေႃႈ။ ႁဵတ်းၼၼ်ၵေႃႈႁဵတ်းလႆႈၶႃႈ။ ပေႃးဢမ်ႇၸႂ်ႈၵေႃႈ ႁဝ်းၶႃႈတေတူၺ်းပႅတ်ႈတီႈဢၼ်မီးသီၶဵဝ်ၶႃႈၼေႃႈ၊ မိူၼ်ၸိူင်ႉၼင်ႇ တူၼ်ႈမႆႉၼႄႇၼၼ်ႉၼႃႇၼေႃႈ၊ တီႈ သၽႃႇဝသိင်ႇဝႅတ်ႉလွမ်ႉ ဢၼ်ၶဵဝ်ၸမ်ႉၸိူဝ်းၼႆႉၶႃႈ တူၺ်းပႅတ်ႈၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ၼႆၵေႃႈ တေႁဵတ်းႁႂ်ႈၸႂ်ႁဝ်းၼႆႉ မၼ်းလီမႃးၽွင်ႈၼၼ်ႉၶႃႈၼႃႇၼေႃႈ။ ပေႃးလိုဝ်ႈႁေ ၸူၵ်းမိုဝ်းထိုဝ်မႃးတူၺ်း။ တႄႉ ဢၼ်ၼၼ်ႉတႄႉ လၢႆၶႃႈၼၼ်ႉၼႃႇၼေႃႈ။ ပေႃးၸူၵ်းမိုဝ်းထိုဝ်မႃးတူၺ်းတႄႉၶႃႈၼေႃႈ။ ယိင်ႈၶႅၼ်းႁဵတ်းႁႂ်ႈသုၵ်ႉၸႂ်။ ၸႂ်ႈၶႃႈ ယိင်ႈၶႅၼ်းတေႁဵတ်းႁႂ်ႈသုၵ်ႉၸႂ်ၶႃႈ ဢေႃႈၼေႃႈ ၶႃႈ။ ထႅင်ႈဢၼ်ၵေႃႈ ႁဝ်းၶႃႈတေၸၢင်ႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈႁဵတ်းပဵၼ်ဢၼ်ႁဝ်းၶႃႈ ႁဵတ်းႁႂ်ႈႁဝ်းၸႂ်ႁဝ်းၶႃႈၵျေႃႇၼၼ်ႉၼႃႇၼေႃႈ။ မိူၼ်ၼင်ႇမိူဝ်ႈၵႆႈ ၼွင်ႉငိုၼ်းႁွမ်ၵေႃႈလၢတ်ႈၵႂႃႇယဝ်ႉ ပေႃးဝႃႈသုၵ်ႉၸႂ်မႃး ၼၵ်းၸႂ်မႃး ပဵၼ်သထရႅတ်ႉမႃးၼႆ တေထွမ်ႇၵႂၢမ်းႁႂ်ႈၼၼ်ႉၶႃႈၼေႃႈ။ ၶႃႈ ဢၼ်ၼၼ်ႉၵေႃႈလႆႈၶႃႈ။ ပေႃးဝႃႈႁဝ်းၶႃႈ ဢမ်ႇၶႂ်ႈထွမ်ႇၵႂၢမ်း ဢမ်ႇၶႂ်ႈႁွင်ႉၵႂၢမ်းၵေႃႈႁွင်ႉၼၼ်ႉၼႃႇၼေႃႈ၊ ၶႂ်ႈၸၼ်ႁၢင်ႈၵေႃႈၸၼ် ၼၼ်ႉၼႃႇ။ ဢၼ်ၼၼ်ႉႁဝ်းၶႃႈႁဵတ်းလႆႈၵူႈဢၼ်ဢၼ်ၶႃႈၼႃႇၼေႃႈ။ ၼႂ်းဢၼ်ႁဵတ်း ပေႃးဝႃႈႁဝ်းၶႃႈၵေႃႈ ပေႃးဝႃႈႁဝ်းႁဵတ်းဢၼ်ၼၼ်ႉလႄႈ ၸႂ်ႁဝ်းတေၵျေႃႇၼႆၵေႃႈ ႁဝ်းၵႂႃႇႁဵတ်းၼၼ်ႉၼႃႇၼေႃႈ။ ပေႃးဝႃႈမၢင်ပွၵ်ႈၵေႃႈ ၵေႃႈလႄႇပႅတ်ႈႁႃႉ ၵေႃႈလႄႇပႅတ်ႈၵမ်း ႁဵတ်းၸိူင်ႉၼႆ မႃးႁဵတ်းၶိုၼ်းႁႃႉ ႁႂ်ႈၼၼ်ႉၶႃႈၼေႃႈ။ ႁဝ်းၶႃႈၸၢင်ႈႁဵတ်းလႆႈယူႇၶႃႈ။ ထႅင်ႈဢၼ်ၼႆႉ လိုၼ်းသုတ်းတႄႉၵေႃႈ တေပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၵႂႃႇ ယၢင်ႇၼႆ ပိုတ်ႇၸႂ်ၼႂ်းတီႈဢၼ်ၵေႃႉႁဝ်းယုမ်ႇယမ်လႆႈ ဢေႃႈ မိူၼ်ၼင်ႇ ၶႃႈ ဢူၺ်းၵေႃႉႁဝ်းႁႃႉ ပိူဝ်ႈဢမ်ႇၸႂ်ႈၵေႃႈ ပေႃႈမႄႈပီႈၼွင်ႉႁဝ်းႁႃႉၼၼ်ႉၼေႃႈ။ ႁဝ်းၶႃႈၵေႃႈ ၵႂႃႇလၢတ်ႈၼႄဝႃႈ ႁဝ်းၶႃႈထူပ်းတၢင်းယၢပ်ႇၸိူင်ႉႁိုဝ် ႁဝ်းၶႃႈထူပ်းတၢင်းပၼ်ႁႃၸိူင်ႉႁိုဝ်ၼႆ ႁဝ်းၶႃႈၵႂႃႇပိုတ်ႇၸႂ်ၼႄၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈလွင်ႈဢၼ်ၼၵ်းၸႂ်ႁဝ်း လွင်ႈသထရႅတ်ႉႁဝ်းၼၼ်ႉ မၼ်းတေယွမ်းလူင်းၼႆၶႃႈဢေႃႈ။ ၶႃႈ။ ၸႂ်ႈၶႃႈ။ ၼႆႉ ပီႈမႄႈၶၢဝ်ၶႃႈလူး ၸွင်ႇယၢမ်ႈပိုတ်ႇၸႂ်ၼႄၵေႃႉ ၸမ်ၸႂ်။ ၶႃႈ ၶႃႈတႄႉၵေႃႈ တေပိုတ်ႇၸႂ်ၼၼ်ႉၼႃႇၼေႃႈ။ ပိူဝ်ႈၶႃႈပဵၼ် ပိူဝ်ႈၶႃႈထူပ်းတၢင်းပၼ်ႁႃသင်ၶႃႈယဝ်ႉ မီးတၢင်း လွင်ႈၼၵ်းၸႂ်သင်ၶႃႈယဝ်ႉ ၶႃႈတေပိုတ်ႇၸႂ်ၼႄ ယၢင်ႇၼႆ ဢၼ်ၵေႃႉၸမ်ၸႂ်ၶႃႈၼၼ်ႉၼႃႇၼေႃႈ။ ၶႃႈတေပိုတ်ႇၸႂ်ၼႄ ႁဵတ်းၼၼ်ယဝ်ႉၼႆၵေႃႈ တေယွၼ်းတၢင်းႁၼ်ထိုင်ၶႃႈၼၼ်ႉၼေႃႈ။ ႁဝ်းထုၵ်ႇလီႁဵတ်းၸိူင်ႉႁိုဝ်ၼႆၼႆႉ ၶႃႈတေႁဵတ်းၵူႈ ႁဵတ်းတႃႇသေႇၼၼ်ႉၶႃႈၼႃႇၼေႃႈ။ ၶႃႈ ဢေႃႈၶႃႈ။ ၸႂ်ႈၶႃႈ။ ဢၼ်တီႈပိုတ်ႇၸႂ်ၼႆႉ မၼ်းလီၸိူင်ႉႁိုဝ်ၽွင်ႈၶႃႈၼေႃႈ။ ႁဵတ်းသင်ၼႆ မၢင်ၵေႃႉၼႆႉ ၶဝ်ဢမ်ႇလႆႈၸႂ်ၵႂႃႇပိုတ်ႇၸႂ်တေႃႇပိူၼ်ႈၼၼ်ႉၶႃႈၼႃႇၼေႃႈ။ မီးသင်ၵေႃႈ သိမ်းဝႆႉၼႂ်းၸႂ် သိမ်းဝႆႉၼႂ်းၸႂ် မိူၼ်ၼင်ႇ ၶႂ်ႈၵႂႃႇလၢတ်ႈပိူၼ်ႈ ဢမ်ႇၶႂ်ႈလၢတ်ႈၼႄဢူႈမႄႈႁဝ်းၵေႃႈ ၶဝ်မႆႈၸႂ်ၸွမ်းႁဝ်းဝႃႈ ယၢင်ႇဢီႈသင်မဵဝ်းၼၼ်ႉ မၼ်းတေမီး မၢင်ၵေႃႉဢမ်ႇၸိၵ်းလၢတ်ႈၶႃႈၼေႃႈ။ ၵူၺ်းၵႃႈ ပေႃးဝႃႈလၢတ်ႈၼႆ မၼ်းမီးၽွၼ်းလီၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈလၢတ်ႈၼႆၵေႃႈ ၼႂ်းၸႂ်ဢၼ်ၼၼ်ႉ ႁဝ်းၼၵ်းၸႂ်ၼၼ်ႉ မၼ်းတေမဝ်လူင်းၵႂႃႇၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈဢမ်ႇလၢတ်ႈၼႄၽႂ် ႁဝ်းၶႃႈဝႆႉၼႂ်းၸႂ်ႁဝ်းၼႆၵေႃႈ ထႅင်ႈၼႆၵေႃႈ ႁဝ်းၶႃႈတေဢမ်ႇႁၼ်တၢင်းဢွၵ်ႇမၼ်း။ ပေႃးဝႃႈႁဝ်းၶႃႈၵႂႃႇလၢတ်ႈၼႄပိူၼ်ႈ ၵႂႃႇယွၼ်းတၢင်းၸွႆႈ ၵႂႃႇယွၼ်းတၢင်းႁၼ်ထိုင်ပိူၼ်ႈၼႆ ပိူၼ်ႈတေမႃးပၼ်ႁဝ်းတၢင်းႁၼ်ထိုင် ႁဝ်းတေႁၼ်သဵၼ်ႈတၢင်းဢွၵ်ႇမၼ်းၶႃႈၼၼ်ႉၼႃႇၼေႃႈ။ ဢေႃႈၶႃႈ ၼၼ်ႉၶႃႈ ဢေႃႈ။ ပေႃးတူၺ်းလၢႆးၼွင်ႉမူၺ်ၶၢဝ်လၢတ်ႈၵႂႃႇၼႆႉၼႆ မၼ်းပဵၼ်ဢၼ်ႁဵတ်းငၢႆႈၵူႈဢၼ်ၶႃႈၼေႃႈ။ ဢေႃႈၶႃႈ။ ႁဝ်းတေၵႂႃႇဢုပ်ႇၼႄၵေႃႉတႆးၵေႃႉႁဝ်းၼႆႉၼႆၵေႃႈ ပိူဝ်ႈၵူၼ်းႁဝ်းၼႆႉ မၼ်းယူႇၵေႃႉလဵဝ်ၶႃႈၼေႃႈ။ မၼ်းၵေႃႈ ၶႃႈ တိုၼ်းမီးတူင်ႇဝူင်း ၵေႃႉဢၼ်ၸမ်ၸႂ်သုတ်းၼႆၵေႃႈ ႁဝ်းဢမ်ႇလႆႈသဵင်ႈၵၢၼ်းသဵင်ႈႁူဝ်သင် ယၢပ်ႇၽိုတ်ႇတႃႁဝ်းဢီႈသင်။ ယဝ်ႉၵေႃႈ ႁဝ်းထွမ်ႇၽဵင်းၵႂၢမ်းၼႆႉၼႆ ၶႃႈၵေႃႈၵျိူၵ်ႈထွမ်ႇယႃႉၽဵင်းၵႂၢမ်းၼႆႉၼႃႇ။ ထွမ်ႇၽဵင်းၵႂၢမ်းၼႆႉၵေႃႈ ယူတ်းယႃၸႂ်လႆႈတႄႉ။ ဢၼ်ၼွင်ႉမူၺ်ၶၢဝ် ၶႃႈ ပေႃးႁွမ်တႄႉၼႃႇ ၸိူၵ်ႈႁဵတ်းတၢင်းၵိၼ်။ ၶႃႈ ၼၼ်ႉၵေႃႈလႆႈၶႃႈ။ ႁဵတ်းတၢင်းၵိၼ်ႁေ ပေႃးဝႃႈႁဵတ်းၵၢၼ်ႁိူဝ်ႉၼႃႇၼႆ ၶႂ်ႈၵိၼ်ဢီႈသင်ဢီႈသင်ၼႆ ပေႃးလႆႈၵႂႃႇဢဝ်မႃးသႂ်ႇၼႂ်းပၢၵ်ႇႁေ ၵဵဝ်ႇႁႂ်ႈၼႆၵေႃႈ ဢၼ်ၼွင်ႉၼၵ်းၸႂ်ၼႆႉ မၼ်းယွမ်းၵႂႃႇဢိတ်းၶႃႈၼႃႇ။ ၵူၺ်းၵႃႈ မၼ်းၵေႃႈမီးလွင်ႈလီလႄႈ ဢမ်ႇလီ။ ဢေႃႈၶႃႈ။ ပေႃးၵိၼ်တိၵ်းတိၵ်းၵေႃႈ တေဝၼ်းဝီႁွမ်။ ဢေႃႈၶႃႈ မၼ်းၵေႃႈမီးလွင်ႈလီတင်းဢမ်ႇလီ ပေႃးၵိၼ်ၼမ်ၵေႃႈၼေႃႈ။ ၶႃႈ ၸႂ်ႈၶႃႈ။ ၶႃႈ ၶႃႈ။ ၶႃႈ ဢၼ်မိူဝ်ႈၵႆႈၶႃႈလၢတ်ႈၵႂႃႇၼၼ်ႉ မၼ်းတေလႆႈၵႄႈၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ဢေႃႈ မိူဝ်ႈႁဝ်းပဵၼ်လွင်ႈၼၵ်းၸႂ် မိူဝ်ႈႁဝ်းလွင်ႈသထရႅတ်ႉၼၼ်ႉၶႃႈၼႃႇၼေႃႈ ဢၼ်ၼၼ်ႉၶႃႈ။ ၶႃႈ ထႅင်ႈတွၼ်ႈတႄႉၵေႃႈ ၶႃႈၶႂ်ႈမႃးလၢတ်ႈၼႄလွင်ႈဢၼ် ၵူႈဝၼ်းၵူႈဝၼ်းၼႆႉ ႁႂ်ႈႁဝ်းပေႃးလႆႈယူႇ လွင်ႈၼၵ်းၸႂ်ႁဝ်း လွင်ႈသထရႅတ်ႉႁဝ်း လူတ်းယွမ်းၼႆႉၼႃႇၼေႃႈ။ ႁဝ်းၶႃႈတေယူႇၵႂႃႇၸိူင်ႉႁိုဝ် ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ၶႃႈ ပေႃးဝႃႈႁဝ်းၶႃႈတႃႇႁႂ်ႈလွင်ႈၼၵ်းၸႂ်ႁဝ်း လွင်ႈသထရႅတ်ႉႁဝ်းၶႃႈ ယွမ်းလူင်းၵႂႃႇ ၵူႈမိူဝ်ႈၵူႈဝၼ်းၼႆ ၼမ်ႇပၢတ်ႈၼိုင်ႈၼႆႉ ႁဝ်းၶႃႈတေလႆႈမေႃၸတ်းၵၢၼ်ၶၢဝ်းယၢမ်းႁဝ်းၶႃႈၼေႃႈ။ ၸတ်းၵၢၼ်ၶၢဝ်းယၢမ်းႁဝ်းၼႆ ပေႃးႁဝ်းၶႃႈတူၺ်းမိူဝ်ႈလဵဝ်ၼႆၶႃႈၼေႃႈ ၵူၼ်းႁဝ်းၶႃႈၼႆႉ ၵၢၼ်ၼမ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈၼၢင်းယိင်းၼႆႉ ၶႅၼ်းၼႃႇၶႃႈၼေႃႈ။ ၸႂ်ႈၶႃႈ။ ၼၢင်းယိင်းၼႆႉ ၵၢၼ်ႁိူၼ်းၵေႃႈလႆႈႁဵတ်းၼေႃႈ၊ ၵၢၼ်ႁႃၵိၼ်လဵင်ႉတွင်ႉၵေႃႈလႆႈႁဵတ်းၶႃႈၼေႃႈ။ ၸႂ်ႈၶႃႈ။ ပိူဝ်ႈၼႆ ၼၢင်းယိင်းၶဝ်ၼႆႉ ႁဝ်းၶႃႈလူဝ်ႇလႆႈမေႃၸတ်းၵၢၼ်ၶၢဝ်းယၢမ်းႁဝ်း။ ပေႃးဝႃႈႁဝ်းၶႃႈ ၶၢဝ်းယၢမ်းလႂ် တေႃႇထိုင်ၶၢဝ်းယၢမ်းလႂ် ႁဝ်းတေႁဵတ်းသင်ၼႆ ႁဝ်းၵေႃႈလူဝ်ႇလႆႈမႃးတမ်းဝႆႉပၼ်ၼၼ်ႉၼႃႇၼေႃႈ။ ပေႃးႁဝ်းဢမ်ႇတမ်းႁဵတ်းၼၼ်ၼႆ ပေႃးႁဝ်းၶႃႈ ဢေႃႈ ၵၢၼ်ႁိူၼ်းၼႆႉၵေႃႈလူဝ်ႇလႆႈႁဵတ်း ဢၼ်ၼႆႉၵေႃႈဢမ်ႇယဝ်ႉ ဢေႃႈ ဢၼ်ၼႆႉ ၵၢၼ်ႁႃၵိၼ်လဵင်ႉတွင်ႉၵေႃႈတေလႆႈႁဵတ်းၼႆ ႁဝ်းၶႃႈ ႁဵတ်းပုပ်ႉဝႃႈ ႁဝ်းၶႃႈမႆႈၸႂ်ႁဵတ်းၼႆ သထရႅတ်ႉႁဝ်းၶႃႈၵေႃႈတေ ၶႅၼ်းတေမီးၼမ်မႃးၼၼ်ႉၼႃႇၼေႃႈ။ ယွၼ်ႉၼၼ် ႁဝ်းၶႃႈလူဝ်ႇလႆႈမေႃၸတ်းၶၢဝ်းယၢမ်းႁဝ်း ပေႃးဝႃႈ လုၵ်ႉမႃး ႁဝ်းၶႃႈတေႁဵတ်းသင် ၶၢဝ်းယၢမ်းၼႆႉ တေႃႇထိုင်ၶၢဝ်းယၢမ်းၼႆႉ ႁဝ်းၶႃႈတေႁဵတ်းသင်ၼႆ ႁဝ်းၶႃႈလႆႈတမ်းဝႆႉၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈတမ်းဝႆႉၸိူင်ႉၼၼ်ၼႆၵေႃႈ ၵၢၼ်ၵေႃႈမၼ်းတေဢၢၼ်ႇယဝ်ႉ ဢၢၼ်ႇယဝ်ႉ မၼ်းတေယဝ်ႉၵႂႃႇပဵၼ်ၶၵ်ႉပဵၼ်တွၼ်ႈၼၼ်ႉၼႃႇ။ ပေႃးၼၼ်ၼႆၵေႃႈ လွင်ႈၼၵ်းၸႂ်ႁဝ်းၶႃႈၼၼ်ႉ မၼ်းတေယွမ်းလူင်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶႃႈ ဢၼ်ၼႆႉၵေႃႈ ႁၼ်ထိုင်ဝႃႈ လမ်ႇလွင်ႈၶႃႈၼေႃႈ။ မၢင်ၵေႃႉၼႆႉ တေဝႃႈ ဢလူဝ်း ၵၢၼ်သုၵ်ႉသၵ်ႉၼႃႇ တၼ်းလႆႈႁႅင်းၼႆ ႁဝ်းၵေႃႈ ၶၢဝ်းယၢမ်းလုမ်းလႃးတူဝ်ၸဝ်ႈၵဝ်ႇဝႆႉၵေႃႈ ပေႃးဢမ်ႇၶႂ်ႈမီးၼၼ်ႉၶႃႈၼႃႇၼေႃႈ။ ၵုမ်ႇႁဵတ်းၵၢၼ် ႁဵတ်းၵၢၼ်ႁဵတ်းၼၼ်ၵူၺ်း။ ဢေႃႈၶႃႈ။ ၶႃႈ ၸႂ်ႈဢေႃႈ ၸႂ်ႈဢေႃႈ။ ပေႃးပဵၼ်ၼၢင်းယိင်းၼႆ ၵမ်ႈၼမ်ႁမ်ႉလႆႈၸႂ်ၼႆႉၼႃႇ ၽႂ်ၵေႃႈဢမ်ႇၸႂ်ႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ မၼ်းႁပ်ႉပုၼ်ႈၽွၼ်း တႃႇတူဝ်ၵဝ်ႇဢမ်ႇၵႃး တႃႇၵူၼ်းယူႇႁွပ်ႈၶၢင်ႈ ပေႃးယူႇႁိူၼ်းၵေႃႈ ၵူၼ်းယူႇႁူမ်ႈႁိူၼ်းလဵဝ်ၵၼ် ၸႂ်ႈၶႃႈ ပေႃးယူႇတီႈႁွင်ႈၵၢၼ်ၵေႃႈ ၵူၼ်းၼင်ႈႁိမ်းၵၼ် ၸႂ်ၼႆႉ မၼ်းႁပ်ႉႁူႉဝႃႈ ၵဝ်လူဝ်ႇဢဝ်ပႃးပုၼ်ႈၽွၼ်းၼႆႉ ၼႆ ဢၼ်ႁဝ်းယူႇႁူမ်ႈၵၼ်ႁမ်ႉ မၼ်းဢမ်ႇၸႂ်ႈဝႃႈ ၼၢင်းယိင်းလၢႆလၢႆ ၸႂ်ႈၶႃႈ မၼ်းၵေႃႈတေမီးပႃးၽူႈၸၢႆး ၵွပ်ႈၼႆလႄႈ ၼင်ႇဢၼ်ၼၢင်းယိင်းၸႂ်သုၵ်ႉႁေ ၼၵ်းၸႂ်ႁေ ၸၢင်ႈဢွၵ်ႇတေႃးသမႃးၼၼ်ႉၼႆ ၵူၼ်းယူႇႁွပ်ႈၶၢင်ႈၵေႃႈ ႁဝ်းလူဝ်ႇလႆႈမေႃပွင်ႇၸႂ်ၼိူဝ်ၼၢင်းယိင်းၼၼ်ႉၶႃႈၼေႃႈ။ ၶႃႈ ပေႃးယူႇႁဵတ်းၼၼ်ၵႂႃႇၼႆ ယိင်းလႄႈၸၢႆး မၼ်းတေၸၢင်ႈမီးလွင်ႈယွၼ်ႇယၢၼ်းၶဝ်ႈႁႃၵၼ်ႁေၵေႃႈ ယူႇႁူမ်ႈၵူမ်ၵဵဝ်ႇၵၼ်ၵႂႃႇလႆႈၵတ်းၵတ်းယဵၼ်ယဵၼ်။ ၵမ်ႈၼမ်ၵေႃႈ ဢၼ်ၼႃႈႁိူၼ်းတႅၵ်ႇၵႂႃႇၼႆသင်ၼႆ ဢမ်ႇၼၼ်ၵေႃႈ တူင်ႇဝူင်းတႅၵ်ႇၵႂႃႇၼႆ ၽိတ်းၸႂ်ၵၼ်ၵႂႃႇၼႆၼႆ မၼ်းၵေႃႈပဵၼ်လွင်ႈဢမ်ႇၸၢင်ႈယွၼ်ႇယၢၼ်းႁႃၵၼ်ၼၼ်ႉၼႃႇၶႃႈၼႃႇ။ ၶႃႈ ပေႃးဝႃႈႁဝ်းၽၢႆႇလဵဝ် ႁဝ်းလူတ်းယူႇတိၵ်းတိၵ်းၼႆ ဢၼ်ၽၢႆႇၼၼ်ႉႁမ်ႉလူတ်းပၼ်ႁဝ်းၼႆ မၼ်းၵေႃႈဢမ်ႇၸၢင်ႈၵႄႈလႆႈၼၼ်ႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈပဵၼ်လွင်ႈလမ်ႇလွင်ႈ တွၼ်ႈတႃႇဢၼ်ႁဝ်းၶႃႈဢဝ်မႃးလၢတ်ႈၼႂ်းဝၼ်းမိူဝ်ႈၼႆႉ ဢၼ်ၼၼ်ႉၶႃႈၼႃႇၼေႃႈ ၼွင်ႉမႄႈၶၢဝ်ၼေႃႈ။ ဢေႃႈ ၸႂ်ႈၶႃႈ ဢေႃႈ ၶႃႈ ၶႃႈ ႁဝ်းၶႃႈၵေႃႈ ပေႃးဝႃႈပဵၼ်ၼႃႈႁိူၼ်းၼႆၵေႃႈ တေ ဢၼ်ၼႆႉတေလႆႈၸွႆႈၵၼ်ၼၼ်ႉၼႃႇၼေႃႈ။ ယႃႇပေႁႂ်ႈ ဢၼ်ၵေႃႉပဵၼ်ၼၢင်းယိင်း ႁဵတ်းၵူၺ်းၵေႃႉလဵဝ်တိၵ်းတိၵ်းၼၼ်ႉၼႃႇၼေႃႈ။ ၼၼ်ႉၶႃႈ ပေႃးယၢင်ႇၼႆ ၽၢႆႇယၢင်ႇၼႆ ၵူၼ်းၸၢႆးၶဝ်ၵေႃႈ လူဝ်ႇလႆႈမႃးၸွႆႈတူၺ်းပၼ်ၼၼ်ႉၼႃႇၼေႃႈ။ ၵၢၼ်ႁိူၼ်းၵၢၼ်ယေးၼႆႉ မၼ်းဢမ်ႇၸႂ်ႈဝႃႈပဵၼ်ယၢင်ႇၼႆ ၵၢၼ်ၼၢင်းယိင်းၵေႃႉလဵဝ်ၼၼ်ႉၶႃႈၼႃႇၼေႃႈ။ ယၢင်ႇၼႆ ႁဝ်းၶႃႈလူဝ်ႇလႆႈႁပ်ႉ လူဝ်ႇလႆႈၸွႆႈၵၼ်ၼၼ်ႉၼႃႇၼေႃႈ။ ႁဵတ်းၼၼ် တွင်းၵၼ်မၼ်းတေယူႇၵႂႃႇလႆႈၶၢဝ်းယၢဝ်းၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ထႅင်ႈဢၼ်ၼႆႉၵေႃႈ ႁဝ်းၶႃႈတေလႆႈလဵၼ်ႈဢဵၼ်ႁႅင်းဢွၵ်ႇႁႅင်းၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းဢႅၵ်ႉသႃႇသၢႆႉၶႃႈၼႃႇၼေႃႈ။ ပေႃးၼၼ်ၼႆ ပေႃးဝႃႈႁဝ်းၶႃႈႁဵတ်းဢႅၵ်ႉသႃႇသၢႆႉ ပေႃးဝႃႈႁဝ်းၶႃႈဢွၵ်ႇႁႅင်းႁႂ်ႈၼၼ်ၼႆ တူဝ်ႁဝ်းမၼ်းၵေႃႈလီတႃႇတူဝ်ႁဝ်း ပၢႆးယူႇလီႁဝ်းၵေႃႈတေၶႅမ်ႉၼေႃႈ။ ၵႃႈႁိုဝ်ၵေႃႈ ႁဝ်းၵေႃႈ ၸႂ်ႁဝ်းၵေႃႈတေၸိုၼ်ႈပၢင်ႇၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈႁဵတ်းပၼ် ဢႅၵ်ႉသႃႇသၢႆႉ လူဝ်ႇလႆႈဢွၵ်ႇပၼ်လဵၼ်ႈ လူဝ်ႇလႆႈဢွၵ်ႇပၼ်ႁႅင်း လူဝ်ႇလႆႈလဵၼ်ႈႁႅင်းၶႃႈၼၼ်ႉၼႃႇၼေႃႈ။ ၶႃႈ ၶႃႈ။ ဢၼ်ၼႆႉၵေႃႈ မၼ်းၵေႃႈ လပ်ႉလွင်ႈတႄႉၶႃႈၼေႃႈ။ ယၢင်ႇၼႆ ႁဝ်းၶႃႈၼႆႉ ႁဵတ်းၵၢၼ်ႁေ ၼင်ႈႁေ ၼင်ႈ ဢေႃႈၶႃႈ ၼေႃႈ မီးဢၼ်ၼင်ႈလၢႆလၢႆၼေႃႈ ဢၼ်ၼင်ႈလၢႆလၢႆ ဢၼ်တုင်းတုင်းတိုင်တိုင်ၼႆႉ မၼ်းဢမ်ႇပေႃးမီးၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ပိူဝ်ႈႁဝ်းၶႃႈလူဝ်ႇလႆႈႁဵတ်းပၼ်ၼၼ်ႉၼေႃႈ။ ပေႃးဢမ်ႇၸႂ်ႈတႄႉ မၼ်းဢၼ်ၼႆႉ ပေႃးႁဝ်းၼင်ႈတိုၵ်းတိုၵ်း တၢင်းပဵၼ်ၼႆႉ တေၶဝ်ႈမႃးတီႈႁဝ်းတိုၵ်းတိုၵ်းၶႃႈၼေႃႈ။ ၶႃႈ ပေႃးဝႃႈတၢင်းပဵၼ်ၶဝ်ႈမႃးၼႆၵေႃႈ ၸႂ်ႁဝ်းၶႃႈတေဢမ်ႇၵျေႃႇ ဢမ်ႇသိူဝ်းၼေႃႈ။ ၸႂ်ႈ တေမႆႈၸႂ်ၼေႃႈ။ ပေႃးၼႆ သထရႅတ်ႉၵေႃႈတေပဵၼ်မႃးၼမ်ၶႃႈၼေႃႈ။ ယွၼ်ႉၼၼ်ၼႆ တႃႇတေ ဢၼ်ၼႆႉ တူဝ်ၶိင်းႁဝ်း ပေႃးၵႅၼ်ႇၶႅင်ၼေႃႈ။ ပေႃးၼႆ ႁဝ်းၶႃႈလူဝ်ႇလႆႈႁဵတ်းပၼ် ဢႅၵ်ႉသႃႇသၢႆႉ လူဝ်ႇလႆႈဢွၵ်ႇပၼ်ႁႅင်းၶႃႈၼၼ်ႉၼႃႇၼေႃႈ။ ၶေႃႈၼႆႉၶႃႈၼႃႇ တွၼ်ႈတႃႇပီႈႁွမ်ၼႆႉ လၢတ်ႈငၢႆႈႁဵတ်းယၢပ်ႇ ဢမ်ႇသူႈလႆႈႁဵတ်း။ ၸႂ်ႈၶႃႈ။ ႁဵတ်းယၢပ်ႇတႄႉၼႃႇ။ ႁဵတ်းယၢပ်ႇတႄႉ။ ဢေႃႈ ပေႃးဝႃႈႁဝ်းၶႃႈဢမ်ႇတင်ႈၸႂ်တင်ႈၶေႃး ႁဵတ်းဝႆႉပၼ်ၶၢဝ်းယၢမ်းၼႆၼႃႇ တႃႇတေႁဵတ်းတႄႉ မၼ်းယၢပ်ႇၼၼ်ႉၼႃႇၼေႃႈ။ ယွၼ်ႉၼၼ် မိူၼ်ၸိူင်ႉၼင်ႇမိူဝ်ႈၶႃႈလၢတ်ႈၵၼ်ၼၼ်ႉ ၼၢင်းယိင်းႁဝ်းၶႃႈၼႆႉ ၵၢၼ်ႁိူၼ်းၵေႃႈမီး ၵၢၼ်ႁႃၵိၼ်လဵင်ႉတွင်ႉၵေႃႈမီးၼၼ်ႉၼႃႇၼေႃႈ။ ၵၢၼ်သုၵ်ႉၵၢၼ်ၼမ် ယွၼ်ႉၼၼ်လႄႈ တႃႇတေႁဵတ်းပၼ်ပၢႆး တႃႇတေဢွၵ်ႇပၼ်ႁႅင်းၸိူဝ်းၼႆႉ ႁဝ်းၶႃႈဢမ်ႇပေႃးလႆႈပၼ်ၶၢဝ်းယၢမ်းၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈၶတ်းၸႂ်ပၼ်ၶၢဝ်းယၢမ်းတႄႉ မၼ်းတေလီတႃႇႁဝ်းတႄႉတႄႉၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ၶႃႈ ထႅင်ႈဢၼ်ၼႆႉၵေႃႈ ႁဝ်းၶႃႈတေလႆႈႁဵတ်းပၼ်ၸိူင်ႉႁိုဝ်ၼႆ ဢၼ်ၼႆႉတႄႉၵေႃႈ ၵူႈၵေႃႉၵေႃႈတေႁဵတ်းငၢႆႈယူႇၼၼ်ႉၼႃႇၼေႃႈ ၼွၼ်းပၼ်ႁႂ်ႈဢိမ်ႇဢိမ်ႇ။ ဢၼ်ၼႆႉၵဵၵ်ႈတီႈသုတ်းဢႃႈၶႃႈ။ ပေႃးဝႃႈႁဝ်းၶႃႈဢမ်ႇၼွၼ်းဢိမ်ႇၶႃႈၼေႃႈ တႃၼွၼ်းႁဝ်းဢမ်ႇဢိမ်ႇၼႆ ဢၼ်ၼႆႉ ဢွၵ်းဢေႃႁဝ်းၵေႃႈဢမ်ႇၸိုၼ်ႈဢမ်ႇပၢင်ႇၼေႃႈ။ ၸႂ်ႈဢေႃႈ။ ဢွၵ်းဢေႃဢမ်ႇၸိုၼ်ႈပၢင်ႇၼႆ မိူၼ်ၸိူင်ႉၼင်ႇမိူဝ်ႈၵႆႈပီႈႁွမ်လၢတ်ႈၵႂႃႇၼေႃႈ ဢွၵ်းဢေႃတေမႃးတီႈၸႂ်။ ပေႃးဝႃႈ ဢွၵ်းဢေႃႁဝ်းၶႃႈ ဢမ်ႇၸိုၼ်ႈပၢင်ႇၼႆ ၸႂ်ႁဝ်းၶႃႈၵေႃႈ တေဢမ်ႇၸိုၼ်ႈဢမ်ႇပၢင်ႇၶႃႈၼေႃႈ။ ယွၼ်ႉၼၼ် ႁဝ်းၶႃႈ ထုၵ်ႇလီၼွၼ်းပၼ်ဢိမ်ႇဢိမ်ႇၼေႃႈ ႁႂ်ႈတႃၼွၼ်းပိူဝ်ႈႁႂ်ႈပဵင်းပေႃးၼၼ်ႉၼႃႇၼေႃႈ။ ဢၼ်ၼၼ်ႉၼႆႉၵေႃႈ ၵူၼ်းႁဝ်းၵေႃႈၼိုင်ႈ ပေႃးဝႃႈၵူၼ်းၼိုင်ႈၵေႃႉၼႆႉ တေလႆႈၼွၼ်းပၼ်ၼႂ်းၵႄႈ 7 ၸူဝ်ႈမူင်းထိုင် 8 ၸူဝ်ႈမူင်းၼၼ်ႉ လီတီႈသုတ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈသႂ်ႇၸႂ်ၼၼ်ႉၶႃႈၼႃႇၼေႃႈ။ မၢင်ၵေႃႉတႄႉ မိူၼ်ၵႃႈပၢၼ်တေႃႈလဵဝ်ၼႆႉ ၾူၼ်း မိုၼ်းတႃမႃးၵေႃႈ တၢဝ်းႁႃၾူၼ်း ၸႂ်ႈၶႃႈ တေၼွၼ်းၵေႃႈၸႂ်ႉၾူၼ်း တေႃႇဝႃႈၼွၼ်း မၢင်ၵေႃႉၼွၼ်းလိုၵ်ႉၶႃႈဢေႃႈ။ ၶႃႈ။ 12 မူင်း 1 မူင်း ၸိူဝ်းၼႆႉ ၼွင်ႉၵၼ်ၼွၼ်း တေလႆႈဝႃႈ ၼွၼ်းၸႃႉ ၼွၼ်းလိုၵ်ႉၶႃႈ ပေႃးဢမ်ႇႁူႉၶႃႈၼေႃႈ။ ပႂ်ႉတူၺ်းၾူၼ်းႁႂ်ႈၼွၼ်းၼႃႇ ၶႂ်ႈလပ်း ၶႂ်ႈလပ်း ၶႂ်ႈလပ်းၵၼ်ၼႆ ၾူၼ်းလူတ်ႉတူၵ်းပုၵ်ႉ ၸိူင်ႉၼႆၵေႃႈ ၵႆႉပဵၼ်ၶႃႈၼေႃႈ။ ပေႃးဝႃႈႁဝ်းတႃႇၼွၼ်းဢိမ်ႇၼႆၵေႃႈ ႁဝ်းမႃးႁဵတ်းၵၢၼ်ၼႆၵေႃႈ တေငဝ်လပ်းငဝ်ၼွၼ်းၶႃႈၼေႃႈ။ ၸႂ်ႈၼၼ်ႉၶႃႈ။ ဢေႃႈ ၶႃႈ ၶႃႈ။ ၶႃႈ ထႅင်ႈဢၼ်ၼႆႉတႄႉၵေႃႈ ဢၼ်ၼႆႉၵေႃႈ မၼ်းၵေႃႈငၢႆႈယူႇၶႃႈ မၼ်းဢမ်ႇယၢပ်ႇသင်ၶႃႈ ႁႂ်ႈယုမ်ႉပၼ် ၶူဝ်ပၼ် ၼႆၶႃႈဢေႃႈ။ ၼႆႉၼႆ ပေႃးႁဝ်းၶႃႈယုမ်ႉ ႁဝ်းၶႃႈၶူဝ်ၼႆ ၸႂ်ႁဝ်းၶႃႈၵေႃႈတေသိူဝ်းၶႃႈၼေႃႈ။ ၶႃႈ ပေႃးၸႂ်ႁဝ်းၶႃႈသိူဝ်းၼႆ ဢၼ်လွင်ႈၶီ လွင်ႈမႆႈ လွင်ႈၼၵ်းၸႂ်ၼၼ်ႉၵေႃႈ မၼ်းၵေႃႈတေယွမ်းလူင်းၶႃႈၼေႃႈ။ ယွမ်းလူင်း ပေႃးႁဝ်းၶႃႈဢမ်ႇယုမ်ႉဢမ်ႇၶူဝ်ႁေၵေႃႈ ယူႇႁဵတ်းၼၼ် မၼ်းဝႃႈ တေဝႃႈၸိူင်ႉ ယူႇႁဵတ်းၼၼ်ၼႆ ႁဝ်းၶႃႈတေလႆႈၶဵင်ႈဝႆႉ ဢဵၼ်ၼႆႉ ဢဵၼ်ႁဝ်းၶႃႈ ၸႂ်ႈႁႃႉ။ ပိူၼ်ႈၼႆၵေႃႈ တူဝ်ႁဝ်းၵေႃႈယူႇဢမ်ႇၵျေႃႇၶႃႈၼေႃႈ ပေႃးပဵၼ်ႁဵတ်းၼႆမႃး။ ယွၼ်ႉၼၼ်လႄႈ ၵူႈဝၼ်းၵူႈဝၼ်းၼႆႉ ႁဝ်းၶႃႈတေလႆႈယုမ်ႉပၼ် ၶူဝ်ပၼ်ၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉပဵၼ်ဢၼ်လႆႈၵုသူဝ်ႇဢၼ်ၶႃႈၼႃႇ။ ပိူၼ်ႈႁၼ်ၼႃႈဢၼ်ႁဝ်းယုမ်ႉၼႆ ပိူၼ်ႈၵေႃႈမီးတၢင်းသိူဝ်းၶႃႈၼေႃႈ ၼွင်ႉငိုၼ်းႁွမ်ၼေႃႈ။ ၸႂ်ႈယဝ်ႉၶႃႈ။ ပေႃးပိူၼ်ႈမီးတၢင်းသိူဝ်း ပိူၼ်ႈၵေႃႈတေၶိုၼ်းတေယုမ်ႉတွပ်ႇမႃးၼႆ။ ဢၼ်ယုမ်ႉၼႆႉ မၼ်းမီးၽွၼ်းလီၼမ်ၶႃႈၼႃႇ။ တေႁဵတ်းႁႂ်ႈႁဝ်းၼုမ်ႇမူႇတႃႇသေႇၵေႃႈ ပဵၼ်လႆႈၶႃႈၼေႃႈ ၼွင်ႉငိုၼ်းႁွမ်ၼေႃႈ။ ၸႂ်ႈၶႃႈ။ ဢေႃႈ တႆးၼႃႈပီႈႁွမ်ၼႆႉ ၶႃႈ ၶႃႈ။ ၶႃႈ ဢမ်ႇပေႃးလူဝ်ႇႁႃၵိၼ်ၶေႃႇလႃႇၵျႅၼ်ႇၵေႃႈ ၼႃႈတေၼုမ်ႇၶႃႈၼႃႇ။ ၸႂ်ႈၶႃႈ။ တူဝ်တေၼုမ်ႇ ၸႂ်ႈၶႃႈ။ ဢေႃႈၶႃႈ။ ၶႃႈ။ ထႅင်ႈဢၼ်ၼႆႉၵေႃႈ မၼ်းၵေႃႈ ဢမ်ႇႁဵတ်းယၢပ်ႇၶႃႈၼေႃႈ။ ဢၼ်ႁဝ်းၶႃႈတေမႃးလၢတ်ႈၼႆႉ မၼ်းၵေႃႈဢမ်ႇယၢပ်ႇၶႃႈၼႃႇၼေႃႈ။ တႄႉဢၼ်ၼႆႉၵေႃႈ ႁဵတ်းသင်ၼႆ ၵိၼ်ပၼ်ႁႂ်ႈမီး ပဵၼ်ႁႅင်းၼႃႇၼေႃႈ။ ဢၼ်ဢႃႇႁႃႇရၼၼ်ႉ ႁႂ်ႈၵိၼ်ပၼ် ႁႂ်ႈမၼ်းပေႃး တေလႆႈဝႃႈၸိူင်ႉ ၽဵင်ႇပဵင်ႇပဵင်းပဵင်းၶႃႈၼေႃႈ။ ပေႃးဝႃႈၵိၼ်ပၼ် ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇ ၼိူဝ်ႉၼိူဝ်ႉပႃပႃ ၸိူဝ်းၼၼ်ႉၵေႃႈ ပေႃးႁဝ်းၶႃႈၵိၼ်ၼႆႉ ႁဝ်းၶႃႈႁႂ်ႈၵိၼ်ပၼ်ႁႂ်ႈမၼ်း ၽဵင်ႇၽဵင်ႇပဵင်းပဵင်းၶႃႈၼေႃႈ။ ယႃႇပေ ပေႃးဝႃႈၼိူဝ်ႉ ယႃႇပေ ပေႃးဝႃႈၵိၼ်ၼႆၵေႃႈ ယႃႇပေၵိၼ်ၼိူဝ်ႉလၢႆလၢႆၵူၺ်း။ ပေႃးၵိၼ်ၼိူဝ်ႉၼႆၵေႃႈ ဢၼ်ၽၵ်းယိူဝ်ႈၼၢင်းၶဵဝ်ၼႆႉ ႁႂ်ႈပႃးမႃးၸွမ်းၼၼ်ႉၼႃႇၼေႃႈ။ ႁႂ်ႈၵိၼ်ပၼ်ႁဵတ်းၼၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁၼ်ဝႃႈ လမ်ႇလွင်ႈဢၼ်ၼိုင်ႈ တႃႇတူဝ်ၶိင်းႁဝ်းၶႃႈ တေမီးဢဵၼ်မီးႁႅင်းၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်လႄႈ မၢင်ၵေႃႉသမ်ႉ ၶတ်းၸႂ်ႁဵတ်းၵၢၼ်ႁႅဝ်ၵေႃႈ ဢမ်ႇပေႃးၶႂ်ႈၸၢႆႇငိုၼ်း ပဵင်းၵိၼ်ပဵင်းၸၢႆႇႁႅဝ်ၵေႃႈ ၵိၼ်လႃႈလီႈၵိၼ်ၼၼ်ႉၶႃႈၼႃႇၼေႃႈ။ ၵူဝ်သဵင်ႈငိုၼ်းၼႆၵေႃႈ ဢမ်ႇပေႃးႁတ်းသိုဝ်ႉၵိၼ် ၸိူင်ႉၼၼ်ၵေႃႈမီးၶႃႈၼေႃႈ။ ၶႃႈ ပေႃးႁဵတ်းၼၼ်ၼႆ မၼ်းတေ ႁဝ်းၶႃႈတေ ဢၼ်မိူၼ်ၸိူင်ႉၼင်ႇ ထၢတ်ႈၸိူဝ်းၼၼ်ႉၼႃႇ ႁဝ်းလူဝ်ႇၸိူဝ်းၼၼ်ႉ ႁဝ်းၶႃႈဢမ်ႇလႆႈဢဝ်ၶႃႈၼႃႇၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းၵေႃႈလူဝ်ႇထၢတ်ႈၸဵမ်မဵဝ်းၶႃႈ လုၵ်ႈၶႃႈၼေႃႈ။ ၸႂ်ႈဢေႃႈ။ ၶႃႈ ယွၼ်ႉၼၼ် ပေႃးဝႃႈႁဝ်းၶႃႈလူဝ်ႇလႆႈၵိၼ်ပၼ်ထၢတ်ႈၸဵမ်မဵဝ်း ႁဝ်းၶႃႈတေလႆႈၵိၼ်ပၼ် ႁႂ်ႈမီးဢႃႇႁႃႇရ ႁႂ်ႈပဵၼ်ဢႃႇႁႃႇရ ၸိူဝ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼႆၵေႃႈ ဢၼ်လပ်းလွင်ႈတီႈသုတ်းၼႆႉတႄႉ ႁဝ်းၶႃႈလူဝ်ႇလႆႈဝႄႈ လဝ်ႈပီႇယႃႇၶႃႈၼေႃႈ။ ဢၼ်ဝႄႈဢၼ်ၼၼ်ႉ ယႃႇပေၵိၼ်ႁႂ်ႈဢိတ်းၼႆတႄႉၵေႃႈ ဢမ်ႇၸႂ်ႈၶႃႈၼၼ်ႉၼႃႇၼေႃႈ။ ၶႃႈ ႁဝ်းၶႃႈၵေႃႈလူဝ်ႇလႆႈ ပေႃးဝႃႈၶႂ်ႈၵိၼ်ႁႂ်ႈမၼ်းပဵၼ် တႃႇပၢႆးယူႇလီႁဝ်းၼႆ ႁဝ်းၵေႃႈၵိၼ်လႆႈယူႇၼၼ်ႉၼႃႇၼေႃႈ။ ၵူၺ်းၵႃႈ ယႃႇပေၵိၼ်လူၼ်ႉၵိၼ်လိူဝ်ၶႃႈၼၼ်ႉၼႃႇၼေႃႈ။ ပေႃးၵိၼ်လူၼ်ႉၵိၼ်လိူဝ်ၵေႃႈ ၽေးတၢင်းပဵၼ်ယေႃးၵႃႇၼႆႉၵေႃႈ တိတ်းမႃးၸူးႁဝ်းၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈဢေႃႈ။ ၼႂ်းၶေႃႈၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ယင်းသင်ႇသွၼ်ဝႆႉၼႂ်းထမ်းတြႃးၶႃႈၼေႃႈ ႁႂ်ႈဝႄႈဢၼ်ၼႆႉ ယႃႇပေၵိၼ်လူၼ်ႉၵိၼ်လိူဝ် ထိုင်တီႈပေႃး ႁဵတ်းႁႂ်ႈပိူၼ်ႈလူႉသုမ်းၸွမ်းႁဝ်း ၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ် ဢၼ်ႁဵတ်းႁႂ်ႈသိၼ်ႁႃႈသိၼ်ႁၵ်းၼႆႉၵေႃႈ ဢၼ်ၼႆႉပဵၼ်ပိူင်လူင်ၵဝ်ၶႃႈၼႃႇ။ ၵူၺ်းၵႃႈ ပေႃးပဵဝ်ႇတူၺ်းၼႂ်းဝၼ်းမိူဝ်ႈၼႆႉ ၼႂ်းတူင်ႇဝူင်းႁဝ်းၶႃႈၼႆႉ မၼ်းဢမ်ႇလွတ်ႈၵၢင်လႆႈၶႃႈၼေႃႈ။ ၸႂ်ႈၶႃႈဢေႃႈ။ ၵေႃႈတေပႃးလႄႈ ၸိူင်ႉၼွင်ႉမႄႈၶၢဝ်လၢတ်ႈၵႂႃႇဢွၼ်တၢင်းသုတ်းၼၼ်ႉၼႃႇ ၵေႃႈတေၶိုၼ်းလႆႈဢဝ်သတိႁေၵုမ်းၼၼ်ႉၶႃႈၼႃႇၼေႃႈ။ ၶႃႈ လီၵႄႈဢေႃႈ။ ဢေႃႈ ၶႃႈ ပေႃးဝႃႈႁဝ်းဢမ်ႇၵိၼ်ဢႃႇႁႃႇရ ႁႂ်ႈမၼ်း တဵမ်တဵမ်ထူၼ်ႈထူၼ်ႈၼႆ ယၢင်ႇၼႆ တၢင်းပဵၼ်တေမႃးတီႈႁဝ်းၶႃႈၼေႃႈ။ ပေႃးတၢင်းပဵၼ်ပဵၼ်မႃးၼႆၵေႃႈ ၸႂ်ႁဝ်းၶႃႈၼႆႉတေမႆႈၸႂ် ၶီၸႂ် ၼၼ်ႉၵေႃႈ မၼ်းၵေႃႈတေပဵၼ်မႃး သထရႅတ်ႉ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈၵိၼ်ပၼ် ဢႃႇႁႃႇရတဵမ်ထူၼ်ႈ ႁႂ်ႈပေႃးမီးဢဵၼ်မီးႁႅင်းၶႃႈ ၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ၶႃႈ ၶႃႈ ထႅင်ႈဢၼ်ၼႆႉတႄႉၵေႃႈ မိူၼ်ၼင်ႇ မိူဝ်ႈၵႆႈ ၼွင်ႉငိုၼ်းႁွမ်ထၢမ်ၼၼ်ႉၼႃႇၼေႃႈ။ ဢေႃႈ ၶႃႈ။ မၢင်ၵေႃႉၼႆႉ ပိူၼ်ႈႁတ်းလၢတ်ႈ ပေႃးဝႃႈ ဝၼ်းၸိူင်ႉႁဝ်းမီးမႃးပၼ်ႁႃ ၶႂ်ႈႁႂ်ႈႁဝ်းထူပ်းမႃးသင် ၶႂ်ႈႁႂ်ႈႁဝ်းၵမ် ႁဝ်းၶႃႈ ၶႂ်ႈၵႂႃႇလၢတ်ႈၼႄပိူၼ်ႈ ႁဝ်းၶႃႈဝႆႉၼႂ်းၸႂ်ႁဝ်း ႁဵတ်းၼၼ်ၼေႃႈ။ ပေႃးပဵၼ်ႁဵတ်းၼၼ်ၼႆ ႁဝ်းၶႃႈတေၸၢင်ႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈတႅမ်ႈလူင်း တႅမ်ႈလူင်းၼႂ်းပၢၵ်ႇၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်မႃး ႁဝ်းၶႃႈထူပ်းမႃးပၼ်ႁႃသင်ၶႃႈယဝ်ႉ ႁဝ်းၶႃႈပဵၼ်သင်ၶႃႈယဝ်ႉ ႁဝ်းၶႃႈၵေႃႈတႅမ်ႈလူင်းၼႂ်းပၢၵ်ႇ ယဝ်ႉၵေႃႈ ႁဝ်းၶႃႈတေတႅမ်ႈလႆႈဝႃႈ ၼိုင်ႈဝၼ်း ၼိုင်ႈဝၼ်းၼႆႉ ႁဝ်းပဵၼ်သင်ၽွင်ႈ ႁဝ်းထူပ်းသင်ၽွင်ႈ ႁဝ်းႁဵတ်းသင်ၽွင်ႈၼႆ ႁဝ်းၶႃႈတႅမ်ႈဝႆႉပၼ်တီႈၼႂ်းပၢၵ်ႇၶႃႈ။ ဢၼ်ဢၼ်ၼႆႉ ပိူဝ်ႈဝႃႈ တႆႇဢရီႇၼၼ်ႉၼႃႇၼေႃႈ ႁဝ်းၶႃႈတႅမ်ႈလႆႈႁဵတ်းၼၼ်ၼႆၶႃႈဢေႃႈ။ ပိူဝ်ႈၼႆ ပိူဝ်ႈဝႃႈ ႁဝ်းၶႃႈဢမ်ႇၵႂႃႇလၢတ်ႈၼႄပိူၼ်ႈသေတႃႉ ပိူဝ်ႈဝႃႈတႅမ်ႈလူင်းၼႆ မိူၼ်ၸိူင်ႉၼင်ႇ ႁဝ်းၶႃႈၵေႃႈပိုတ်ႇၸႂ် ပိူဝ်ႈၼႆၵေႃႈ ၸႂ်ႁဝ်းၶႃႈၵေႃႈ ဢၼ်တေဝၢဝ်ႈၶႃႈၼႃႇၼေႃႈ တေဢၼ်ပေႃးမီးလွင်ႈၼၵ်းၸႂ်ၸိူင်ႉၼၼ်ၶႃႈၼေႃႈ။ ၶႃႈ ၶႃႈ ၶႃႈ။ ဢၼ်ၼႆႉၵေႃႈၶႃႈ ႁဵတ်းလႆႈၼၼ်ႉၼႃႇၼေႃႈ။ ၶႃႈ ၶႃႈ။ ထႅင်ႈဢၼ်ၼႆႉတႄႉၵေႃႈ ႁဝ်းၶႃႈ မိူဝ်ႈၵႆႈၵေႃႈ ၶႃႈလၢတ်ႈၵႂႃႇယဝ်ႉၶႃႈၼေႃႈ။ တေပဵၼ်ဝႃႈ ႁဝ်းၶႃႈလူဝ်ႇလႆႈႁဵတ်း breathing exercise လွင်ႈထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ လူဝ်ႇလႆႈႁဵတ်းၶႃႈၼေႃႈ။ ၶႃႈ ထႅင်ႈဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈလူဝ်ႇလႆႈမီး လွင်ႈဝႆႉသတိ ႁဝ်းၶႃႈႁဵတ်းသင် ႁဝ်းၶႃႈႁဵတ်းသင် ႁဝ်းၶႃႈၵႂႃႇလႂ် ႁဝ်းၶႃႈႁဵတ်းၼၼ်ႉ ႁၢင်ႈၸိူဝ်းၼၼ်ႉၶႃႈၼႃႇ ႁဝ်းၶႃႈလူဝ်ႇလႆႈမီးဝႆႉသတိတႃႇသေႇ သတိၼႆႉ တေလႆႈၸပ်းတူဝ်ႁဝ်းၶႃႈတႃႇသေႇၼၼ်ႉၶႃႈၼႃႇၼေႃႈ။ ၶႃႈ ပေႃးဝႃႈႁဝ်းၶႃႈ သတိဢမ်ႇၸပ်းတူဝ်ၼႆ ပေႃးဝႃႈႁဝ်းၶႃႈႁဵတ်းၵၢၼ်သေဢၼ် ဢၼ် ပေႃးၽိတ်းၵႂႃႇ ပေႃးဝႃႈမၼ်းမီးပၼ်ႁႃၵႂႃႇၼႆ ႁဝ်းၶႃႈၵူၺ်းတေလႆႈ ၼၵ်းၸႂ် မႆႈၸႂ် ယွၼ်ႉၼၼ် သထရႅတ်ႉၵေႃႈတေၼမ်မႃးၼၼ်ႉၼႃႇၼေႃႈ။ ယွၼ်ႉၼၼ် ပေႃးႁဝ်းၶႃႈတေႁဵတ်းသင်သေလွင်ႈလွင်ႈ ပေႃးႁဝ်းၶႃႈတေလၢတ်ႈသင်သေလွင်ႈလွင်ႈၼႆ ႁဝ်းလူဝ်ႇလႆႈမီးဝႆႉသတိယူႇတႃႇသေႇၼၼ်ႉၶႃႈဢေႃႈ။ ဝႆႉသတိၼႆႉလီဢေႃႈ ၼွင်ႉငိုၼ်းႁွမ်ဢိူၺ်း။ ဝႆႉသတိၼႆႉလီဢေႃႈ ၼႆ ၸဵမ်ၵၢၼ်ယူႇၵၢၼ်ၵိၼ်လႄႈ ၵၢၼ်လၢတ်ႈၵၢၼ်ၸႃ ၸိူဝ်းၼႆႉ ႁဝ်းယူႇၼႂ်းတူင်ႇဝူင်းၶႃႈၼႃႇ။ သတိႁဝ်းဢမ်ႇမၼ်ႈႁေ ဢမ်ႇတၼ်းလၢတ်ႈၵေႃႈ ႁဝ်းလၢတ်ႈၵႂႃႇ၊ ၸႂ်ႈၶႃႈ ဢမ်ႇတၼ်းႁဵတ်းၵေႃႈ ႁဝ်းႁဵတ်းၵႂႃႇၼႆ မၼ်းၵေႃႈလူတ်းၵႃႈၶၼ်ႁဝ်းၶႃႈၼေႃႈ။ သတိၼႆႉဢၼ် ယဝ်ႉ ပီႈႁွမ်ထွမ်ႇတူၺ်းတင်းသွင်ၵမ်းၼႆႉ ၼွင်ႉမူၺ်ၶၢဝ်လၢတ်ႈၵႂႃႇၼႆႉ ဢၼ်ပႃးတင်းသွင်ၵမ်းၼႆႉ ႁႂ်ႈဝႆႉသတိၾၢင်ႉတူဝ် ၵွၼ်ႇတေႁဵတ်း ၵွၼ်ႇတေဝူၼ်ႉ ၼေႃႈ။ ဢၼ်ၼႆႉဢၼ်ၼိုင်ႈ ႁၢမ်ႈလၢႆးထူၺ်ႈၸႂ် ၸႂ်ႈၶႃႈ 4 7 8 ဢၼ်ၼႆႉ ထုၵ်ႇၸႂ်ၵႄႈၶႃႈၼႃႇ။ ပေႃးမႃးတူၺ်းၶိုၼ်း ၼႂ်းလွင်ႈယဵၼ်ႇငႄႈ ပုတ်ႉထၽႃႇသႃႇႁဝ်းၵေႃႈ ပိုၼ်ႉထၢၼ်ၼႂ်းၵၢၼ်ၼင်ႈတြႃးၼၼ်ႉၶႃႈၼႃႇၼေႃႈ။ ၶႃႈ ၼင်ႈတြႃးၼႆႉ ႁဝ်းၶႃႈလႆႈဢၼ်ယၢမ်ႈယိၼ်းမႃး မိူဝ်ႈၵေႃႉလဵၵ်ႉတႄႉ ပေႃးၼင်ႈတြႃးၼႆႉ သမႃႇထိၼႆႉ တေလႆႈဢဝ်လူမ်းၶဝ်ႈလူမ်းဢွၵ်ႇ တေလႆႈတွင်းတီႈ တွင်ႉပွင်းဝႅပ်ႇပွင်းဝႅပ်ႇ တေလႆႈတွင်းတီႈယိၼ်း ၼႆ ႁဝ်းၶႃႈႁမ်ႉပဵၼ်လုၵ်ႈဢွၼ်ႇၼႆ မိူဝ်ႈႁဝ်းၵေႃႉလဵၵ်ႉၼႆ မၼ်းမိူၼ်မႃး ႁႂ်ႈၼႆပဵၼ်ၼႂ်းၸႂ်ႁဝ်းထႅင်ႈၵမ်းႁေၼႆ။ ဢေႃႈၶႃႈ ဢဝ်သတိၼႆႉ ဢမ်ႇပေႃးၶႂ်ႈလႆႈ လုတ်ႈပဵၼ်ၵမ်း လုတ်ႈပဵၼ်ၵမ်း။ ပေႃးႁဝ်းၶႃႈလႆႈၽိုၵ်းဢၼ်ၼႆႉ တၢင်းၼႆႉတႄႉ ၶႃႈထၢင်ႇတႄႉ သမႃႇထိသတိႁဝ်းတေလႆႈၼႄမူတ်းၼႃႇ။ ၸႂ်ႈၶႃႈ 4 7 8 ၼေႃႈ။ ထူၺ်ႈၸႂ်ၶဝ်ႈ ၼိုင်ႈ သွင် သၢမ် သီႇ ၼေႃႈ။ ပေႃးယၢမ်ႈၵၼ်ႈဝႆႉ ဢၢၼ်ႇ 1 ထိုင် 7 ႁေ ၸင်ႇၵွႆႈပွႆႇၶိုၼ်းလူမ်းထူၺ်ႈၸႂ်ႁဝ်း ၼိုင်ႈ သွင် သၢမ် တေႃႇထိုင် 8 ႁႃႉၼႆႁႃႉၼေႃႈ။ ဢၼ်ၼႆႉမၼ်းပဵၼ်ဢၼ်လီယဝ်ႉၶႃႈ။ ၶႃႈဝႃႈတႄႉ ၸဵမ်လုၵ်ႈဢွၼ်ႇၵူၼ်းလူင်ၼေႃႈ လီလႆႈၽိုၵ်းပၼ်ၼႆ တင်ႈၵွၼ်ႇၼွင်ႉၵႆႈ ဢေႃႈၶႃႈ ပေႃးႁူႉပွင်ႇၸႂ်လွင်ႈထမ်းတြႃး လွင်ႈပဵၼ်လွင်ႈလူႉမႃး ၸင်ႇႁဝ်းသွၼ်ပၼ်ၵႂႃႇႁႃႉၼႆ ၵမ်းတွၼ်ႈၵမ်းတွၼ်ႈၼႆႉ ထႃႈတေမႅၼ်ႈယဝ်ႉၶႃႈၼႃႇ။ ၶႃႈ ဢေႃႈ ၶႃႈ မိူဝ်ႈၵႆႈၼၼ်ႉၵေႃႈ ပီႈၵေႃႈလၢတ်ႈၼၼ်ႉၼႃႇၼေႃႈ လွင်ႈၼင်ႈတြႃး လွင်ႈၼင်ႈသမႃႇထိၼႆႉ ၼႆႉၵေႃႈပႃးၼၼ်ႉၼႃႇၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈတေလႆႈၼင်ႈသမႃႇထိ ၼင်ႈတြႃးၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈၼင်ႈသမႃႇထိ ၼင်ႈတြႃးၼႆ ၸႂ်ႁဝ်းၶႃႈၵေႃႈတေၼိမ်ၶႃႈၼေႃႈ။ ၸႂ်ႁဝ်းၶႃႈတေၼိမ် လွင်ႈၸႂ်သုၵ်ႉသၵ်ႉ လွင်ႈၼၵ်းၸႂ် လွင်ႈမႆႈၸႂ်ၼၼ်ႉၵေႃႈ မၼ်းတေလူတ်းယွမ်းမႃးၼၼ်ႉၶႃႈၼႃႇၼေႃႈ။ ၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈလူဝ်ႇလႆႈၽိုၵ်းၶႃႈၼၼ်ႉၼႃႇၼေႃႈ။ ပေႃးၽိုၵ်းၼႆၵေႃႈ ဢၼ်လွင်ႈမႆႈၸႂ် လွင်ႈၼၵ်းၸႂ်ႁဝ်းၶႃႈၼႆႉ တေယွမ်းလူင်းမႃးယူႇၼၼ်ႉၶႃႈၼႃႇၼေႃႈ။ ထႅင်ႈဢၼ်ၼႆႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆတႄႉ ႁဝ်းၶႃႈတေလႆႈမီးထႅင်ႈ မီးၶၢဝ်းယၢမ်းလိုဝ်ႈသုၼ်ႇတူဝ်ၼႆၶႃႈဢေႃႈ။ ဢၼ်ၼႆႉၼႆႉ ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈဝူၼ်ႉၸိူင်ႉ ႁဝ်းၶႃႈယူႇပႅတ်ႈႁင်းၵူၺ်း ႁဝ်းၶႃႈလိုဝ်ႈပႅတ်ႈႁင်းၵူၺ်းၼႃႇၼေႃႈ။ ႁဝ်းၶႃႈတေဢမ်ႇ တၢင်းဢူၺ်းၵေႃႉၵေႃႈ ႁဝ်းၶႃႈတေဢမ်ႇၵႂႃႇလၢတ်ႈတေႃႇ ဢမ်ႇၵႂႃႇ ယၢင်ႇၼႆႉ ဢမ်ႇၵႂႃႇလႄႇႁဝ်းၸိူဝ်းၼၼ်ႉ ႁဝ်းၶႃႈလိုဝ်ႈႁင်းၵူၺ်း ႁဝ်းၶႃႈယူႇႁင်းၵူၺ်း ႁဝ်းၶႃႈ တီႈၼႆႈ ႁဝ်းၶႃႈလိုဝ်ႈႁင်းၵူၺ်း ယူႇႁင်းၵူၺ်းၼႆႉ ႁဝ်းၶႃႈၶႂ်ႈသင်ၵေႃႈ ၶႃႈႁဵတ်းၼၼ်ႉၼႃႇၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈယူႇလိုဝ်ႈႁင်းၵူၺ်း ယူႇႁင်းၵူၺ်းၼႆႉ ႁဝ်းၶႃႈၶႅၼ်းတေလႆႈႁူႉမႃး တူဝ်ႁဝ်းၼၼ်ႉၼေႃႈ။ တူဝ်ႁဝ်းပဵၼ်ႁိုဝ်ယူႇ ၸႂ်ႁဝ်းပဵၼ်ႁိုဝ်ယူႇၼႆႉ ႁဝ်းၶႅၼ်းတေသတိမႃး ႁဝ်းၶႃႈလိုဝ်ႈ ႁဝ်းၶႃႈႁူႉၶိုၼ်းတူဝ်ၸဝ်ႈၵဝ်ႇ မႃးၼမ်လိူဝ်ၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႃႈယူႇႁင်းၵူၺ်းႁဝ်းၶႃႈၼႆႉ ဢၼ်ၼႆႉၵေႃႈ ႁဝ်းၶႃႈၵေႃႈထုၵ်ႇလီႁဵတ်းၼၼ်ႉၼႃႇၼေႃႈ။ ၶႃႈ ၸႂ်ႈဢေႃႈ ၸႂ်ႈဢေႃႈ လမ်ႇလွင်ႈၶႃႈ ဢၼ်ၼႆႉၵေႃႈ ဢေႃႈ။ ထႅင်ႈဢၼ်ၼႆႉၵေႃႈ ႁဝ်းၶႃႈ ၸိူင်ႉႁိုဝ်ၼႆ မိူဝ်ႈၵႆႈၵေႃႈ ၶႃႈလၢတ်ႈၵႂႃႇပႃးယူႇပၢႆတၢင်းၶႃႈၼေႃႈ။ ႁဝ်းၶႃႈၵေႃႈ ထုၵ်ႇလီၵႂႃႇပၢႆတၢင်း တီႈမီးဢၼ်သၽႃႇဝသိင်ႇဝႅတ်ႉလွမ်ႉ ၶဵဝ်ၸမ်ႉ ၸိူဝ်းၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈၵႂႃႇပၢႆတၢင်းၸိူဝ်းၼၼ်ႉၼႆ ႁဝ်းၶႃႈၵေႃႈလႆႈသုတ်ႇလူမ်း လူမ်းၵတ်း လူမ်းယဵၼ် လူမ်းသဵၼ်ႈသၢႆၶႃႈၼေႃႈ။ ပေႃးၶႃႈသုတ်ႇၶဝ်ႈၵႂႃႇၼႆၵေႃႈ ယၢင်ႇၼႆ မၼ်းၵေႃႈတေလီတႃႇပၢႆးယူႇလီႁဝ်းၶႃႈၼေႃႈ၊ တေလီတႃႇတူဝ်ႁဝ်းၶႃႈၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈသုတ်ႇလူမ်းၶဝ်ႈၵႂႃႇၼႆ ဢွၵ်ႉသီႇၸႅၼ်ႇ ႁဝ်းၶႃႈတေလႆႈဢွၵ်ႉသီႇၸႅၼ်ႇ ဢၼ်သဵၼ်ႈသၢႆၶႃႈၼေႃႈ။ ပေႃးဝႃႈဢွၵ်ႉသီႇၸႅၼ်ႇၼၼ်ႉ မၼ်းၵေႃႈတေႁဵတ်းႁႂ်ႈၸႂ်ႁဝ်းၵျေႃႇ ၸႂ်ႁဝ်းသိူဝ်းၶႃႈၼေႃႈ။ တႃႇယၢင်ႇၼႆ ဢွၵ်ႇႁဝ်းၵေႃႈ မၼ်းၵေႃႈလီၶႃႈၼႃႇၼေႃႈ။ ၶႃႈ။ ထႅင်ႈဢၼ်ၼႆႉတႄႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ မိူဝ်ႈၵႆႈၵေႃႈပႃးၵႂႃႇၶွင်ၶႃႈ။ ဢေႃႈၶႃႈ။ တေလႆႈႁဵတ်းလွင်ႈဢၼ်ႁဝ်းၵဵၵ်ႉၸႂ် ပေႃးၵဵၵ်ႉၸႂ်ၼႆၵေႃႈ ႁွင်ႉၵႂၢမ်းၼႄႇ ထွမ်ႇၵႂၢမ်းၼႄႇ ၸိူင်ႉၼၼ် ႁဝ်းၶႃႈႁဵတ်းလႆႈၵူႈဢၼ်ဢၼ်။ ပေႃးပီႈႁွမ်တႄႉၵေႃႈ ယၢင်ႇၼႆ ႁဵတ်းၶဝ်ႈၽၵ်း ႁဵတ်းၶဝ်ႈၽၵ်းႁေ ၵိၼ်ႁေ ၼၼ်ႉၼႃႇၼေႃႈ။ ပေႃးၶႃႈႁဵတ်းၼၼ်ၼႆၵေႃႈ ၸႂ်ႁဝ်းၶႃႈၵေႃႈတေၵျေႃႇမႃး လွင်ႈမႆႈၸႂ် လွင်ႈၼၵ်းၸႂ်ၼေႃႈ လွင်ႈဢမ်ႇ ၵျေႃႇၸိူဝ်းၼၼ်ႉၵေႃႈ မၼ်းတေယွမ်းလူင်းၵႂႃႇၼၼ်ႉၶႃႈၼႃႇ။ ၸႂ်ႈၶႃႈ ၸႂ်ႈၶႃႈ။ ဢမ်ႇလိုမ်းလွင်ႈပၼ်ႁႃၼၼ်ႉၶႃႈၼႃႇ။ ဢေႃႈၶႃႈ။ ထႅင်ႈ ယၢင်ႇၼႆႉ ထႅင်ႈဢၼ်ၼၼ်ႉၵေႃႈ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ထႅင်ႈၼႆၵေႃႈ မိူဝ်ႈၵႆႈၵေႃႈ ၶႃႈၵေႃႈလၢတ်ႈၼႄယူႇ။ ပေႃးဝႃႈႁဝ်းၶႃႈမီးပၼ်ႁႃမႃး ႁဝ်းၶႃႈမီးလွင်ႈၼၵ်းၸႂ်မႃးၼႆၼႆႉ ႁဝ်းၶႃႈလူဝ်ႇလႆႈ ယၢင်ႇၼႆႉ ၵႂႃႇလၢတ်ႈၼႄ ဢၼ်ႁဝ်းၶႃႈ ဢၼ်ၵူၼ်းႁဝ်းၶႃႈၸမ်ၸႂ်ၼၼ်ႉၼႃႇၼေႃႈ။ ပေႃႈမႄႈပီႈၼွင်ႉႁဝ်းၶႃႈႁႃႉၼၼ်ႉၼႃႇ ဢူၺ်းၵေႃႉ ဢူၺ်းသႄႈႁဝ်းၶႃႈႁႃႉၼႆႉ ႁဝ်းၶႃႈလူဝ်ႇလႆႈၵႂႃႇလၢတ်ႈၼႄ။ ယဝ်ႉၼႆၵေႃႈ ႁဝ်းၶႃႈယွၼ်းတၢင်းႁၼ်ထိုင်ၶဝ် ႁဝ်းထုၵ်ႇလီႁဵတ်းၸိူင်ႉႁိုဝ်ၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈဢမ်ႇလၢတ်ႈၼႄပိူၼ်ႈ ႁဝ်းၶႃႈဝႆႉၼႂ်းၸႂ်ယူႇၼႆတႄႉ ႁဝ်းၶႃႈတေဢမ်ႇႁၼ်သဵၼ်ႈတၢင်းဢွၵ်ႇမၼ်းၼေႃႈ၊ သဵၼ်ႈတၢင်းၵႄႈလိတ်ႈမၼ်း ႁဝ်းၶႃႈတေဢမ်ႇႁၼ်။ ပေႃးႁဝ်းၶႃႈၵႂႃႇလၢတ်ႈၼႄပိူၼ်ႈ ပေႃးႁဝ်းၶႃႈၵႂႃႇလၢတ်ႈၼႄ ဢူၺ်းၵေႃႉႁဝ်း ပေႃႈမႄႈပီႈၼွင်ႉႁဝ်းၼႆၵေႃႈ ပိူၼ်ႈတေပၼ်တၢင်းႁၼ်ထိုင်ၶဝ်ၼေႃႈ။ ၼႆႉ ႁဝ်းၶႃႈတေႁၼ်လႆႈၵႄႈမၼ်းၶႃႈၼႃႇၼေႃႈ။ ႁဝ်းၶႃႈယႃႇပေယူႇၵေႃႉလဵဝ်ၼၼ်ႉၼႃႇၼေႃႈ။ ပေႃးယူႇၵေႃႉလဵဝ်ၼႆ ၶႅၼ်းတေၸႂ်သုၵ်ႉသၵ်ႉ ၶႅၼ်းၼၵ်းၸႂ်ၼၼ်ႉၶႃႈၼႃႇၼေႃႈ။ ၶႃႈ။ ၶႃႈ။ ပေႃးဝႃႈ ၵူၼ်းဢၼ်ႁပ်ႉထွမ်ႇၸိူင်ႉၼင်ႇၶႃႈၼႃႇ ပေႃးပဵၼ် ဢေႃႈၶႃႈ တေႃႈလဵဝ်တႄႉ ပိူၼ်ႈၵေႃႈလႄႉၵၼ်မီးမႃးၶႃႈၼေႃႈ။ ၶွၼ်ႇသၢၼ်ႇတႅၼ်ႉၼႆၼေႃႈ တၢင်းဢင်းၵိတ်ႉဝႃႈ တၢင်းတႆးႁဝ်းတႄႉ တေဝႃႈ ၽူႈၵိူဝ်းၵုမ်ၼႆၶႃႈၼေႃႈ။ ဢေႃႈၶႃႈ။ ပေႃးပဵၼ်ၼွၵ်ႈမိူင်းၼႆ ပိူၼ်ႈလႆႈငိုၼ်းၼမ်ၶႃႈၼႃႇ ၽူႈၵိူဝ်းၵုမ်ၼႆႉ။ ပေႃးၼွင်ႉမူၺ်ၶၢဝ် တေမႃးၵိူဝ်းၵုမ်ပီႈႁွမ်လႆႈတႄႉ လူဝ်ႇယွၼ်းၵႂႃႇထွမ်ႇဝႆႉ ၸိူင်ႉၼႆၶႃႈ။ ၵူၺ်းၼႂ်းတႆးႁဝ်းၼႆႉ ပႆႇဝႃႈတေထွမ်ႇမၼ်းၸိူင်ႉၼၼ် တႃႇႁဝ်းတေၵႂႃႇလၢတ်ႈၼႄပိူၼ်ႈ ႁဝ်းယင်းၼၵ်းၸႂ်ႁဝ်းၶႃႈၼႃႇၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လမ်ႇလွင်ႈဢၼ်ၼိုင်ႈ ႁဝ်းလူဝ်ႇလႆႈလူတ်းယွၼ်ႇႁေၵေႃႈ ပိုတ်ႇၸႂ် လၢတ်ႈၼႄပိူၼ်ႈ ၸင်ႇၵွႆႈၼႂ်းၸႂ်ႁဝ်းတေ လွင်ႈၼၵ်းၸႂ်ၼႆႉ တေယွမ်းၵႂႃႇ။ မၼ်းမီးၽွၼ်းလီတႄႉယူႇၶႃႈ။ ပၼ်ႁႅင်းဢေႃႈ ပၼ်ႁႅင်းဢေႃႈ။ ပေႃးဝႃႈႁဝ်းၶႃႈဢမ်ႇလၢတ်ႈၼႄပိူၼ်ႈႁေ ႁဝ်းဝႆႉၼႂ်းၸႂ် ဝႆႉၼႂ်းၸႂ်ၼႆၵေႃႈ မိူၼ်ၸိူင်ႉၼင်ႇ ပီႈႁွမ်လၢတ်ႈၼႆႉၼေႃႈ မၢၵ်ႇပွင်ႈၼူၼ်ႉၼႆႉ မၼ်းၵႆႉတႅၵ်ႇၶႃႈၼေႃႈ။ ဢေႃႈ။ ပေႃးမၼ်းတႅၵ်ႇၼႆ ႁဝ်းၶႃႈတေပဵၼ် ပေႃးဝႃႈႁဝ်းၶႃႈဢမ်ႇလၢတ်ႈၼႄ ဝႆႉၼႂ်းၸႂ် မၼ်းတႅၵ်ႇယဝ်ႉၼႆ မၼ်းတေပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈထၢတ်ႈၸႂ်တေတူၵ်း။ ပေႃးထၢတ်ႈၸႂ်တူၵ်းယဝ်ႉၼႆ ႁဵတ်းသင်ၵေႃႈ မၼ်းတေဢမ်ႇထိုင်တီႈလႅဝ်ၼႃႇၼေႃႈ။ ဢမ်ႇထိုင်တီႈႁေၵေႃႈ ဝၢႆးလိုၼ်းမႃး တေပဵၼ်ၵႂႃႇၸိူင်ႉႁိုဝ်ၼႆ တေႃႇထိုင်ၶႃႈတူဝ်တၢႆ ၸိူင်ႉၼၼ် မၼ်းၵေႃႈၸၢင်ႈပဵၼ်မႃးၼၼ်ႉၼႃႇၼေႃႈ။ ယွၼ်ႉၼၼ် ပေႃးမီးပၼ်ႁႃမႃးႁႃႉ ပေႃးဝႃႈႁဝ်းၶႃႈထူပ်းတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆၵေႃႈ ႁဝ်းၶႃႈယႃႇပေဝႆႉၼႂ်းၸႂ်ႁဝ်းၶႃႈ၊ ႁဝ်းၶႃႈလူဝ်ႇလႆႈၵႂႃႇပိုတ်ႇၼႄပိူၼ်ႈ၊ ႁဝ်းၶႃႈလူဝ်ႇလႆႈၵႂႃႇလၢတ်ႈၼႄ ဢၼ်ပေႃႈမႄႈပီႈၼွင်ႉႁဝ်းၶႃႈၼၼ်ႉၼႃႇၼေႃႈ။ ၼႆၶႃႈဢေႃႈ။ ဢေႃႈၶႃႈ။ ၶႃႈ။ ၵေႃႈ ဢၼ်ၼႆႉၵေႃႈ ႁၼ်ထိုင်ဝႃႈ မၼ်းလမ်ႇလွင်ႈၶႃႈၼေႃႈ။ မၢင်မဵဝ်း ႁဝ်းပဵၼ်ႁင်းၵူၺ်းႁဝ်း ပေႃးႁဝ်းဢမ်ႇလၢတ်ႈ ပိူၼ်ႈၵေႃႈဢမ်ႇၸၢင်ႈႁႂ်ႈႁူႉၶႃႈၼေႃႈ။ ၸႂ်ႈဢေႃႈ။ ပိူၼ်ႈဢမ်ႇၸၢင်ႈႁူႉလႆႈ။ ပေႃးဝႃႈႁဝ်းၵႂႃႇလၢတ်ႈပိူၼ်ႈႁူႉၼႆ ပိူၼ်ႈၵေႃႈတေၸၢင်ႈႁႃလွၵ်းလၢႆး မႃးၼႄႉၼမ်းႁဝ်းၶႃႈ ႁႃသဵၼ်ႈတၢင်းၸွႆႈႁဝ်းၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈဢေႃႈ။ ၸႂ်ႈၶႃႈဢေႃႈ။ ၶႃႈ။ ထႅင်ႈဢၼ်တႄႉၵေႃႈ မၼ်းတေမိူၼ်ၸိူင်ႉၼင်ႇ မိူဝ်ႈၵႆႈၵေႃႈ ၼွင်ႉငိုၼ်းႁွမ်ၵေႃႈလၢတ်ႈၼေႃႈ ပေႃးလုၵ်ႉမႃးၼႆ ဢဝ်ႁႃ ဢဝ် ၾူၼ်းၼႆႉ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈလူတ်းယွမ်းၼၼ်ႉၼႃႇၼေႃႈ။ ႁဵတ်းသင်ၼႆ ႁဝ်းၶႃႈမိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်သူဝ်ႇသျႄႇၼေႃႈ ၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇၼႆႉ ပေႃးဝႃႈႁဝ်းၶႃႈၶိုၼ်ႈၵႂႃႇ ႁဝ်းၶႃႈပိုတ်ႇၾဵတ်ႉပုၵ်ႉႁဝ်းၵႂႃႇတူၺ်းၼႆ တီႈၼိူဝ်ၾဵတ်ႉပုၵ်ႉၼႆႉ မၼ်းလႆႈႁၼ်ၸိူင်ႉၼႆၶႃႈၼေႃႈ။ ၸႂ်ႈၶႃႈ။ မၼ်းလႆႈႁၼ်ၸိူင်ႉၼႆ လွင်ႈလီလွင်ႈၸႃႉ မၼ်းမီးၵူႈမဵဝ်းၶႃႈၼေႃႈ။ ပေႃးဝႃႈႁဝ်းၵႂႃႇႁၼ်လွင်ႈၸႃႉ ႁဝ်းၵႂႃႇ ဝၼ်းၸႂ်ဝႆႉသေလႄႈ ႁဝ်းၵႂႃႇႁၼ်လွင်ႈ ပိူၼ်ႈမႃး သိုၵ်းမၢၼ်ႈၶဝ်မႃးပွႆႇမၢၵ်ႇ ၵႂႃႇႁၼ်ဢၼ်ပိူၼ်ႈ ပဵၼ်လိူတ်ႈပဵၼ်ယၢင်ႇဝႆႉၸိူင်ႉၼၼ်ၼႆ ၸႂ်ႁဝ်းပိူမ်ႉၵျေႃႇၶႃႈ။ ၸႂ်ႈဢေႃႈ။ ၸႂ်ႁဝ်းပိူမ်ႉၵျေႃႇ ၸႂ်ႁဝ်းပိူမ်ႉလီဢေႃႈ။ ယွၼ်ႉၼၼ်လႄႈ ဢၼ်လွင်ႈႁဝ်းၶႃႈၸႂ်ႉတိုဝ်းလွင်ႈသူဝ်ႇသျႄႇမီႇတီႇယႃႇၼၼ်ႉ ႁဝ်းၵေႃႈလႆႈလူတ်းယွမ်းၼႃႇၼေႃႈ။ ၶႃႈ။ ထႅင်ႈဢၼ်ၼႆႉ ၵမ်ႈၼမ်ၼႆႉ ႁဝ်းၶႃႈပဵၼ်ၸိူင်ႉႁိုဝ်ၼႆ ပေႃးႁဝ်းၵႂႃႇတူၺ်း တီႈၼိူဝ်ၾဵတ်ႉပုၵ်ႉႁေ ႁဝ်းၶႃႈၵႆႉဢဝ်တူဝ်ႁဝ်းၵႂႃႇတႅၵ်ႈၼိူင်းပိူၼ်ႈ။ ၸႂ်ႈ ၸႂ်ႈ။ ပေႃးဝႃႈႁဝ်းၶႃႈၵႂႃႇႁၼ်ပိူၼ်ႈ ၵႂႃႇလႄႇၼွၵ်ႈမိူင်း ဢူဝ်ႈ ပိူၼ်ႈတႄႉတႄႉၵေႃႈလႆႈ လႄႇလႆႈၼွၵ်ႈမိူင်း တူဝ်ႁဝ်းၼႆႉတႄႉ ဢမ်ႇလႆႈလႄႇလႆႈဢွင်ႇၼႆၼႆႉ ၸႂ်ႁဝ်းတေဢမ်ႇၵျေႃႇ။ ၸႂ်ႈဢေႃႈ။ မၼ်းတေပဵၼ်ၵႂႃႇႁဵတ်းၼၼ် ၸႂ်ႁဝ်းတေတူၵ်းၼႃႇၼေႃႈ။ ပေႃးဝႃႈ ပေႃးပိူၼ်ႈဝႆႉလႃႈ ပေႃးပိူၼ်ႈသိုဝ်ႉမႃး ၵႃးမႂ်ႇမႂ်ႇၼႆႉ ဢူဝ်ႈ ပိူၼ်ႈသိုဝ်ႉလႆႈၼႃႇၼေႃႈ ႁဝ်းၼႆႉၼႆႉ ဢမ်ႇသိုဝ်ႉလႆႈဢွင်ႇၼႆ။ ႁဝ်းၵေႃႈၶွႆပဵၼ်သၽႃႇဝၵူၼ်းလူးၼေႃႈ။ ၶႃႈ ပေႃးၼႆ ပေႃးႁဝ်းၶႃႈတူၺ်းသူဝ်ႇသျႄႇမီႇတီႇယႃႇႁႅင်းၼႃႇၼႆ ႁဝ်းလႆႈဢဝ်တူဝ်ႁဝ်းၼႆႉ ၵႂႃႇတႅၵ်ႈပိူၼ်ႈတိုၵ်းတိုၵ်းၼႆၼႆႉ ႁဝ်းၶႃႈၼႆႉ မၼ်းဢမ်ႇႁပ်ႉၶႃႈ မိူၼ်ၸိူင်ႉဝႃႈ ႁဝ်းၶႃႈ တိူဝ်ႉၸႂ် လူၺ်ႈဢမ်ႇႁူႉတူဝ်။ ၸႂ်ႈၶႃႈဢေႃႈ။ တိူဝ်ႉၸႂ်ၼေႃႈ တိူဝ်ႉၸႂ် ပေႃးမၼ်းၼမ်မႃး ၼမ်မႃး ၼမ်မႃးၼႆ ထၢတ်ႈၸႂ်မၼ်းတေတူၵ်း တူၵ်း တိုၵ်းၼႃႇ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈထုၵ်ႇလီ ယၢင်ႇၼႆ လူဝ်ႇလႆႈလူတ်းယွမ်းလွင်ႈၸႂ်ႉတိုဝ်းသူဝ်ႇသျႄႇမီႇတီႇယႃႇ ၸိူဝ်းၼႆႉၶႃႈၼႃႇၼေႃႈ။ ယႃႇပေတူၺ်း ယႃႇပေၸႂ်ႉၼႆတႄႉ လၢတ်ႈၵၼ်ၼေႃႈ။ ႁဝ်းၶႃႈလူဝ်ႇလႆႈမေႃၸႂ်ႉတိုဝ်းၼၼ်ႉၼေႃႈ။ ပေႃးမေႃႁဝ်းၶႃႈမေႃၸႂ်ႉတိုဝ်း ႁဝ်းၶႃႈမေႃတူၺ်းၼႆၵေႃႈ မၼ်းတေပဵၼ်ၽွၼ်းလီတႃႇတူဝ်ႁဝ်းၶႃႈ။ ပေႃးႁဝ်းၶႃႈမေႃၸႂ်ႉတိုဝ်း ႁဝ်းၶႃႈမေႃတူၺ်းၼႆ မၼ်းတေပဵၼ်ၽွၼ်းႁၢႆႉတူဝ်ႁဝ်းၶႃႈၼၼ်ႉၼႃႇၼေႃႈ။ ၸႂ်ႈဢေႃႈ။ ယွၼ်ႉၼၼ် ႁဝ်းၶႃႈတေတူၺ်းသူဝ်ႇသျႄႇမီႇတီႇယႃႇၼႆၵေႃႈ ႁဝ်းၶႃႈၵေႃႈလူဝ်ႇလႆႈမေႃတူၺ်း။ မၢင်ဢၼ်ၵေႃႈ ႁဝ်းၶႃႈလႆႈတၢင်းႁူႉယူႇၼၼ်ႉၶႃႈၼႃႇၼေႃႈ။ မၢင်ဢၼ်ၵေႃႈ ၼႆၵေႃႈ တေၸၢင်ႈဢဝ်မႃးဢုပ်ႇၶႆႈၼႄပၼ်ပႃးထႅင်ႈၼၼ်ႉၶႃႈၼေႃႈ။ ၼႆၵေႃႈ ႁဝ်းၶႃႈပီႈၼွင်ႉၵေႃႈ တေမႃးႁူပ်ႉပီႈ ၽူႈထွမ်ႇငိၼ်းႁဝ်းၶႃႈယူႇ ၶႂ်ႈဝႃႈၵူႈဝူင်ႈ။ မိူဝ်ႈဝူင်ႈပူၼ်ႉမႃးၼႆႉတႄႉ ယွၼ်ႉပိူဝ်ႈၶိူင်ႈမႆႉၶိူင်ႈမိုဝ်းႁဝ်းၶႃႈ ၼႂ်းႁွင်ႈပွႆႇသဵင်ၼႆႉ မၼ်းလုတ်ႈၵႂႃႇ ပႅပ်ႇ မီးပၼ်ႁႃဢိတ်းၼိုင်ႈလႄႈ ဢမ်ႇလႆႈမႃးႁူပ်ႉထူပ်းၵူၺ်း။ တႄႇဢဝ်ၼႆႉၵႂႃႇတႄႉၵေႃႈ တေႁႃတၢင်းႁူႉတၢင်းႁၼ်ႁေၵေႃႈ တေမႃးပၼ်ထႅင်ႈယူႇၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ပေႃးၼႆၶႃႈ တေၶႂ်ႈယွၼ်းလၢတ်ႈၼႄႁေၶေႃႈၶေႃႈတွၼ်ႈၶႃႈၼေႃႈ။ ဢေႃႈၶႃႈ တၢင်းဢင်းၵိတ်ႉတႄႉၵေႃႈ ပိူၼ်ႈဝႃႈ nothing is permanent ၶႃႈၼေႃႈ၊ neither peace nor strife ဢီႈသင်ၵေႃႈ ဢမ်ႇမၼ်ႈၵိုမ်းႁေမဵဝ်း ၼႂ်းလွင်ႈၼၵ်းၸႂ်ၵေႃႈလီ လွင်ႈၵတ်းယဵၼ်ၵေႃႈလီ မၼ်းဢမ်ႇမၼ်ႈၵိုမ်း မၼ်းၵေႃႈပဵၼ်ပဵၼ်လူႉလူႉၼႆႉ မၼ်းၵေႃႈမိူၼ်ထမ်းတြႃးပုတ်ႉထၽြႃးပဵၼ်ၸဝ်ႈႁဝ်းၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၽႂ်ၵေႃႈယဝ်ႉ ပေႃးမီးလွင်ႈၼၵ်းၸႂ်ၼႄသင်ၼႄမႃးၵေႃႈ ယႃႇပေဝႆႉၼၵ်းႁႅင်းႁႅင်း ၵွပ်ႈပိူဝ်ႈဝႃႈ ၼႂ်းမိူင်းၶူင်းၵၢင်ၼႆႉ ႁဝ်းၵူၼ်းၼႆႉ ဢမ်ႇၸႂ်ႈမီးႁဝ်းၶႃႈၵေႃႉလဵဝ် မၼ်းၵေႃႈမီးယူႇၵူၼ်းတူင်ႇဝူင်းႁဝ်းၼႆႉ ၸိူင်ႉၼွင်ႉမူၺ်ၶႃႈဝႃႈ မိူဝ်ႈၵႆႈၼႆႉ ဢုပ်ႇၼႄၶႆႈၼႄ ႁႃလွၵ်းလၢႆးၵႄႈမၼ်းၵႂႃႇၼႆၼၼ်ႉၶႃႈဢေႃႈ။ ၼႆႁဝ်းၶႃႈၵေႃႈ လႆႈပိုင်ႈဢိင်ၸႂ်ယႂ်ႇ တီႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ၼႄႉၼမ်းမႃး ၸိူင်ႉၼႆပႃးၵူၺ်းၼင်ႇၵဝ်ႇၼႆလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈဢၼ်လႆႈမႃးဢုပ်ႇမႃးၶႆႈမိူဝ်ႈၼႆႉ တႄႉတႄႉၶႃႈဢေႃႈ။ မီးၼွင်ႉမူၺ်ၶႃႈ ႁဝ်းၶႃႈ ၶႂ်ႈဢုပ်ႇ ၶႂ်ႈလၢတ်ႈသင်ၵေႃႈ ဢမ်ႇႁူႉၼႆဢေႃႈ။ ၶႃႈ ၵေႃႈ ၼၼ်ႉၶႃႈ ပေႃးဝႃႈမီးလွင်ႈၽိတ်း တီႈၽိတ်းတီႈပိူင်ႈၼႆၵေႃႈ ယႃႇၼႆပွႆႇဝၢင်းၶႂၢင်းပၼ်ၼၼ်ႉၶႃႈၼႃႇၼေႃႈ။ ၶႃႈ။ ၶႃႈ ၵေႃႈ ပီႈၼွင်ႉၶဝ်ၶႃႈ လႆႈတူင်ႉတၵ်ႉမႂ်ႇသုင်မႃး ၵူႈဢွၼ်ႇလၢႆးၵေႃႉယူႇၶႃႈၼေႃႈ။ တေမီးတင်းပွတ်းၵုင်းထဵပ်ႈ ၵဵင်းမႆႇ ၸိူဝ်းၼႆႉၶႃႈဢေႃႈ။ မိူဝ်ႈၵႆႈၵေႃႈ လၢတ်ႈမႃးလၢႆလၢႆၵေႃႉဝႃႈ သဵင်ဢမ်ႇပေႃးလင်ၼႆ ယွၼ်ႉဝႃႈ ႁဝ်းၶႃႈၵေႃႈ တိုၵ်ႉမႄးၶိူင်ႈလၢႆႈၶိူင်ႈမႂ်ႇ မိူဝ်ႈဝႃးၵူၺ်း လႄႈ မိူဝ်ႈၼႆႉ ဢွၵ်ႇသဵင်ၵမ်းတင်းသုတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေၶိုၼ်းမႄးတူၺ်းထႅင်ႈၵမ်းၼိုင်ႈယူႇ ယိၼ်းၸူမ်းတီႈမွၵ်ႇလၢတ်ႈမႃးၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈဝူင်ႈတေမႃးၵေႃႈ ႁဝ်းတေမႃးႁူပ်ႉၵၼ်ထႅင်ႈၶႃႈၼေႃႈ။ ၶႃႈ ၵေႃႈ ပိူၼ်ႈယိၼ်းထွမ်ႇပၼ်ထႅင်ႈသေၵမ်းဝႃႈ တေပဵၼ်လွင်ႈဢီႈသင် ဢမ်ႇၼၼ်ၵေႃႈ ၶႂ်ႈဢုပ်ႇဢူဝ်းလွင်ႈၸိူင်ႉႁိုဝ်ၽွင်ႈၼႆၵေႃႈ တူင်ႉတၵ်ႉဢုပ်ႇဢူဝ်းမႃးလႆႈ လွတ်ႈလွတ်ႈလႅဝ်းလႅဝ်းၼႆၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ ယွၼ်ႉဝႃႈ မိူၼ်မိူဝ်ႈၵႆႈၶႃႈၼေႃႈ ႁဝ်းၶႃႈလၢႆႈၶိူင်ႈၶွမ်းမႂ်ႇၼႆလႄႈ တိုၵ်ႉမီးပၼ်ႁႃယူႇဢိတ်းဢိတ်း ပီႈၼွင်ႉႁဝ်းၶႃႈ တေထွမ်ႇလႆႈတီႈတၢင်း Facebook Live ဢၼ်လဵဝ်ၵူၺ်း တၢင်း YouTube လႄႈ TikTok တႄႉၵေႃႈ ဢမ်ႇမီးပႃးမိူဝ်ႈၼႆႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ သင်ဝႃႈတိုၵ်ႉၶဝ်ႈမႃးတေႃႈလဵဝ်ၵူၺ်းၼႆၵေႃႈ မႄးထွမ်ႇယွၼ်ႉလင်ၵွၼ်ႇလႆႈၶႃႈၼေႃႈ တေမီးဝႆႉယူႇတီႈၼႂ်း ၼႃႈပဵတ်ႉ သျၢၼ်းၼိဝ်းႁဝ်းၶႃႈၼၼ်ႉ ၵႂႃႇထွမ်ႇတူၺ်းၶိုၼ်းလႆႈၼႆၶႃႈဢေႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ တဵမ်ယဝ်ႉလႄႈ ႁဝ်းၶႃႈပီႈၼွင်ႉၵေႃႈ တေယွၼ်းၵိုတ်းလိုဝ်ႈတီႈၼႆႈၵွၼ်ႇၶႃႈၼေႃႈ။ ၶႃႈ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်း ၸိူဝ်းၶဝ်ႈမႃးထွမ်ႇငိၼ်းပၼ်ႁႅင်း ၸိူဝ်းတူင်ႉတၵ်ႉမႃးၶေႃႈၵႂၢမ်း ယဝ်ႉၵေႃႈ ၸိူဝ်းၸွႆႈသျႄးပၼ်ပႃး ၸိူဝ်းၼႆႉ ယႂ်ႇၼမ်ၵူႈၵေႃႉၵူႈၵူၼ်း တီႈၸမ်တီႈၵႆ တင်းမူတ်းတင်းသဵင်ႈၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။